ပီႈၼွင်ႉတႆးႁဝ်းၶႃႈ တွင်ႈပွင်ႇၸႂ်ၶေႃႈၵႂၢမ်းၼႆႉၶႃႈ။ ၶေႃႈၵႂၢမ်းဢၼ်ၼႆႉၼႃႇ ၶေႃႈၵႂၢမ်းၶွင်ၸၢႆးသၢႆမၢဝ်း ပၢႆးမွၼ်းႁဝ်းၶႃႈ မၢႆလဵၵ်ႈ 1 ၼမ်ႇပႃႇ 1 ၼႆႉ ထွမ်ႇမိူဝ်ႈလႂ်ၵေႃႈ ဢမ်ႇလီဢိမ်ႇလီပိူဝ်ႇပွၵ်ႈ ပီႈၼွင်ႉၶႃႈၼႃႇ။ ထွမ်ႇယဝ်ႉၵေႃႈ မၼ်းပဵၼ်သဵၼ်ႈတၢင်းဢၼ်တႃႇတေႁဵၼ်းႁူႉ တႃႇတေႁဵၼ်းႁူႉဢဝ် ဢၼ်ပဵၼ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇလိၵ်ႈၼၢႆး ပၢႆၵမ်ႁဝ်း ၵူႈသမ်ႇသႅၼ်းပိူင် ဢၼ်ပဵၼ် ႁဝ်းပဵၼ်ၸဝ်ႈၶွင်မိူင်းတႆး ၽႅၼ်ႇလိၼ်တႆး သျၢၼ်းသတဵတ်ႉ ဢၼ်ဝႃႈၼၼ်ႉ ပေႃးၶႃႈထွမ်ႇၵႂၢမ်းဢၼ်ၼႆႉ ပေႃးၼႆၸိုင် ႁဝ်းၵေႃႈလႆႈႁူပွင်ႇတႃလႅင်းမႃး ၵမ်းလဵဝ် ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈ ဢဝ်မူၼ်ႈဢဝ်ၵျေႃႇၵူၺ်း ပီႈၼွင်ႉ ထွမ်ႇဢဝ်မူၼ်ႈဢဝ်ၵျေႃႇမၼ်းၵူၺ်းၼႆ။ ပေႃးထွမ်ႇတူၺ်း ထွမ်ႇႁႂ်ႈမၼ်း ၶဝ်ႈၵေႃႈ ပၵ်းဝႆႉၼႂ်းမႁူဝ်ၸႂ်ႁဝ်း ပေႃးၼႆၸိုင် မိူင်းတႆးၼၼ်ႉ ႁဵတ်းသင်သမ်ႉ ပႆႇပႃးလႆႈၶိုၼ်းလႃႇၼႆ။ ပူၼ်ႉမႃးၶၢဝ်းႁိုင်ယၢဝ်းၼႆ မိူဝ်ႈလဵဝ်ၼႆႉ 77 ပီယဝ်ႉၼႆ မၼ်းၵႂႃႇၸွမ်းၽႂ်လႃႇၼႆ။ မိူဝ်ႈၼၼ်ႉတႄႉဝႃႈ မိူင်းတႆးႁဝ်းၶႃႈၼႆႉ ၵႂႃႇၸွမ်းဢွင်ႇသၢၼ်းၼႆၼႆၼေႃႈ ပီႈၼွင်ႉၼေႃႈ။ ႁဝ်းဝႃႈ ၵႂႃႇၸွမ်းဢွင်ႇသၢၼ်း ပူႇၸူဝ်ႇဢွင်ႇသၢၼ်းၼႆ ပူႇၸူဝ်ႇၼေႇဝိၼ်းၼေႃႈ ပီႈၼွင်ႉ။ မိူဝ်ႈလဵဝ်ၼႆႉ မိူင်းတႆးႁဝ်းၶႃႈၼႆႉ ၵႂႃႇၸွမ်းၽႂ်ထႅင်ႈၵမ်းၼႆႉ။ မိူဝ်ႈပၢၼ်ၼၼ်ႉ ၵႂႃႇၸွမ်းပူႇၸူဝ်ႇဢွင်ႇသၢၼ်း ၵႂႃႇၸွမ်းၼေႇဝိၼ်း မိူင်းတႆးႁဝ်း။ မိူဝ်ႈလဵဝ် မိူင်းတႆးႁဝ်း ၵႂႃႇၸွမ်းၽႂ်ထႅင်ႈ။ မိူင်းတႆးႁဝ်းၼႆႉ မိူဝ်ႈလဵဝ်ၼႆႉ ၵႂႃႇၸွမ်းဝႃႉပူႈၼိုင်ႈ ၵႂႃႇၸွမ်းၵူဝ်းၵၢင်ႉပူႈၼိုင်ႈ ၵႂႃႇၸွမ်း TNLA ပူႈၼိုင်ႈ ၵႂႃႇၸွမ်းထၼုပူႈၼိုင်ႈ ၵႂႃႇၸွမ်းၵူႈလၢႆလၢႆမူႇလၢႆၸုမ်းၼႃႇ ပီႈၼွင်ႉၼေႃႈ။ ဢမ်ႇဝႃႈပီႈၼွင်ႉပဢူဝ်း ဢမ်ႇဝႃႈပီႈၼွင်ႉဢီႇၵေႃႇ လီႇသေႃး မူႇသိူဝ်း မိူင်းတႆးႁဝ်းၶႃႈၼႆႉ ၵႂႃႇၸွမ်းမၼ်းမူတ်းယဝ်ႉ မိူဝ်ႈလဵဝ်ၼႆႉ ၸဵၼ်ႇၸႃႇတူၺ်းႁႃႉလူး။ မိူင်းတႆးႁဝ်းၶႃႈၼႆႉ ၵႂႃႇၸွမ်းမၼ်းမူတ်းယဝ်ႉၼႆ ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ မိူဝ်ႈၼႂ်းပီ 2024 ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ၵဝ်ၶႃႈမႃးပႃးပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ မႃးႁူပ်ႉထူပ်းၵၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ႁူႉၼႃႇ ၵျႃႉၼႃႇ ၵျၢင်ႉၼႃႇ တၢတ်ႈၼႃႇ တဵမ်ၸႂ် ယဝ်ႉၵေႃႈ မႃးသႄႉၼႄး ဢၼ်ပဵၼ်သိုၵ်းတႆး ဢၼ်ႁဵတ်းလီ ဢၼ်ႁဵတ်းလီပၼ်ၵူၼ်းမိူင်းၼၼ်ႉၼႆၵေႃႈ ၵဝ်ၶႃႈဢမ်ႇသႄႉၼႄးၼႃႇ ပီႈၼွင်ႉၼႃႇ။ ဢမ်ႇဝႃႈသိုၵ်းၸုမ်းလႂ် ပေႃးမၼ်းႁဵတ်းလီပၼ် တွၼ်ႈတႃႇၸိူဝ်ႉၶိူဝ်းၽႂ်မၼ်းၼၼ်ႉ ႁဝ်းၶႃႈယုၵ်ႉယေႃးလႄႈယွင်ႈယေႃး။ မိူၼ်ၼင်ႇတဢၢင်းၶဝ် ၶဝ်ႁဵတ်းပၼ်တႃႇၸိူဝ်ႉၶိူဝ်း ၸၢဝ်းၶိူဝ်းတဢၢင်းၶဝ် ႁဝ်းၶႃႈၵေႃႈယုၵ်ႉယေႃးယွင်ႈယေႃးပၼ် ၽူႈၼမ်းၽူႈဢွၼ်ႁူဝ် တႃႇၽူင်းၵျေႃႇ တိုၵ်ႉတင်ႈသိုၵ်းဢဝ်မႃးမိူဝ်ႈလႂ်ၵူၺ်း ဢၼ်ၼၼ်ႉ ဢမ်ႇဝႃႈဢဵၼ်ႁႅင်း ဢမ်ႇဝႃႈလွင်ႈႁဵတ်းသၢင်ႈ ၵၢၼ်ႁဵတ်းသၢင်ႈၵေႃႈမီးပဝ်ႉမၢႆ မိူၼ်ၼင်ႇထုၼ်းမျၢတ်ႉၼၢႆႇ ယၶႅင်ႇၵေႃႈ ၵၢၼ်ႁဵတ်းသၢင်ႈမီးပဝ်ႉမၢႆ ပီၼႆႉၶဝ်ႈတင်းပီ 2 ပီ 3 ပီတၢင်းၼႃႈၼႆႉ တေလႆႈပဵၼ်ၸိူင်ႉၼႆၸိူင်ႉၼႆၵႂႃႇၼႆ ၽူႈၼမ်းၸိူင်ႉၼႆ ႁဝ်းၶႃႈယွမ်းႁပ်ႉမေႃဢေႃႈ ၶဝ်ၸဝ်ႈ ၼင်ႇႁိုဝ် ၶိူဝ်းၶဝ်ၸဝ်ႈ ပေႃးတေလႆႈလွတ်ႈၽေးလွတ်ႈလၢၼ်ႇ လွတ်ႈပိူၼ်ႈၶီႇၼဵတ်ႉတဵတ်းတဵင် ၼင်ႇႁိုဝ် ပေႃးလႆႈမႃးယူႇၼႂ်းၵမ်မိုဝ်းၶဝ်ၼၼ်ႉၼႆ ၶဝ်မီးလွင်ႈမၼ်ႇၼၢတ်ႈၼႃႇ လႆႈၶတ်းသၢင်ႈႁဵတ်းႁၢင်ႈၵႂႃႇ သမ်ႉပေႃးၽေႃႇၼမ်ႉၽေႃႇတူဝ်ပၼ်ၼႆၼႆႉ ၼိုင်ႈ တဢၢင်းၶဝ် ၵူဝ်းၵၢင်ႉၶဝ် ဝႃႉၶဝ် ပဝ်ႇဢီႇသၢင်းၶဝ် ၼေႃႈ ထုၼ်းမျၢတ်ႉၼၢႆႇၶဝ် ၸိူဝ်းၼႆႉ ႁဝ်းၶႃႈယုၵ်ႉယွင်ႈ ဢၼ်ၽူႈၼမ်းဢွၼ်ႁူဝ်ထူဝ်းၼႃႈၼႂ်း တပ်ႉသိုၵ်းဢၼ်ပဵၼ် တပ်ႉသိုၵ်းၸၢဝ်းၶိူဝ်းၼေႃႈ ပီႈၼွင်ႉၼေႃႈ။ ၵၢၼ်တႃႇၵေႃႈ မႂ်းလႆႈၶၢႆထွတ်ႇ ၶၢႆပိၵ်ႉၽတ်ႉလူမ်း မႂ်းၵမ်းၵတ်းၼႃႇဝႃႈ ပိုတ်ႇတင်းဢႄးတင်းၽတ်ႉလူမ်း ပီႈၼွင်ႉၶႃႈ မၼ်းၵေႃႈမႆႈၼႃႇႁႃႉ။ မႆႈတူၺ်းၼႆဝႃႈ ၼႃႇ ပီႈၼွင်ႉၼေႃႈ။ ပီႈၼွင်ႉၵူၼ်းမိူင်းတႆးၵေႃႈ ၶႃႈတင်းသဵင်ႈ လင်ၸိူဝ်းၼၼ်ႉ ႁဝ်းၶႃႈႁႅင်း ႁဝ်းၶႃႈသမ်ႉၵႂႃႇလၢတ်ႈပၼ်ၸွမ်းပိူၼ်ႈလႃႇၼႆ ပိူၼ်ႈႁဵတ်းၵေႃႈပိူၼ်ႈလႆႈ ႁဝ်းႁဵတ်းၵေႃႈႁဝ်းလႆႈ။ တႃႇတႆးႁဝ်းၶႃႈၼႆႉၵေႃႈ ဢမ်ႇၶၢမ်ႇပႆႇလၢတ်ႈၵေႃႈလၢတ်ႈ ၵေႃႈၶႃႈလၢတ်ႈပၼ်ပိူၼ်ႈၵွၼ်ႇၼႃႇ။ မိူဝ်ႈလဵဝ် မိူင်းတႆးႁဝ်းၵေႃႈ ၸွမ်းၽႂ်ထႅင်ႈယဝ်ႉလႃႇ ဝူၼ်ႉတူၺ်းဢဝ်လႄႈ ပီႈၼွင်ႉၶႃႈ။ ၵေႃႈၸွမ်းတိၼ်ၸွမ်းမိုဝ်းတႆးႁဝ်းၶႃႈ၊ ၵေႃႈၸွမ်းတိၼ်ၸွမ်းမိုဝ်းသိုၵ်းၸၢဝ်းၶိူဝ်းၶဝ်ၶႃႈ၊ ႁႅင်းသိုၵ်းၸၢဝ်းၶိူဝ်းၶဝ် သမ်ႉဝႃႈ ၶႂ်ႈလႆႈမိူင်းၸၢဝ်းၶိူဝ်း ၶႂ်ႈလႆႈမိူင်းၽႂ်မၼ်းၼႃႇၼႆ မၼ်းပဵၼ်လွင်ႈသင်လႃႇၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ထတ်းသၢင်တူၺ်းၸွႆႈၵၼ်လီလီလႄႈ မိူဝ်ႈလႂ် ၵူၼ်းတႆးၵေႃႈ ပႆမွင်းၵၼ်လွင်ႈၽွမ်ႉႁူမ်ႈ ပႆမွင်းၵၼ်လွင်ႈၽွမ်ႉႁူမ်ႈ လွင်ႈၽွမ်ႉႁူမ်ႈၸိူဝ်ႉၶိူဝ်း ၸၢဝ်းၶိူဝ်းတႆး သိုၵ်းၸၢဝ်းၶိူဝ်း လူဝ်ႇၽွမ်ႉၵၼ် လူဝ်ႇၽွမ်ႉၵၼ် မၼ်းမိူၼ်မႅင်းၽွမ်ႉတွမ်ႁူတွမ်တႃၵူၺ်း ပီႈၼွင်ႉၶႃႈ။ မၼ်းယုမ်ႇသႃႇယုမ်ႇပျေႃႇ မၼ်းတွမ်ႁူတွမ်တႃ မၼ်းႁဵတ်းႁႂ်ႈႁဝ်းၶႃႈၼႆႉ ယုမ်ႇလီၵိၼ်ဝၢၼ်လႄႈ ယုမ်ႇသႃႇယုမ်ႇပျေႃႇ မၼ်းလမ်းၶၢၼ်ႉၼႂ်းၵႂၢမ်းထႆးၼေႃႈ ပီႈၼွင်ႉၼေႃႈ။ ၼၼ်ႉၵူၺ်း လွင်ႈၽွမ်ႉႁူမ်ႈၼႆႉ ႁဝ်းၶႃႈတေပႂ်ႉလွင်ႈၽွမ်ႉႁူမ်ႈတဢၢင်းၼႆႉ ႁဝ်းၶႃႈတေပႂ်ႉလွင်ႈၽွမ်ႉႁူမ်ႈၵူဝ်းၵၢင်ႉၼႆႉ ႁဝ်းၶႃႈတေပႂ်ႉလွင်ႈၽွမ်ႉႁူမ်ႈဝႃႉၼႆႉ ႁဝ်းတေဢႃတိၼ်ဢႃမိုဝ်းဢႃသူဝ်းပႂ်ႉၶဝ် ႁဝ်းတေပႂ်ႉလွင်ႈၽွမ်ႉႁူမ်ႈ လွင်ႈၽွမ်ႉႁူမ်ႈၼၼ်ႉ လၢတ်ႈငၢႆႈႁဵတ်းယၢပ်ႇၼႃႇ။ ႁဵတ်းသင်လႃႇ သိုၵ်းႁဝ်းမူႇၼိုင်ႈၸုမ်းၼိုင်ႈယဝ်ႉ သမ်ႉၽွမ်ႉႁူမ်ႈၼႂ်းၸဵတ်းၸုမ်းယဝ်ႉ သမ်ႉဢမ်ႇၽေႃႇၼမ်ႉၽေႃႇတူဝ်ပၼ် ပေႃႈမႄႈၵူၼ်းမိူင်းၶႃႈလႃႇ ပေႃးပဵၼ်ၸိူင်ႉၼၼ် ပီႈၼွင်ႉႁဝ်းဝူၼ်ႉတူၺ်းလူး။ FPNCC ၼႆႉ လွင်ႈၽွမ်ႉႁူမ်ႈၼႂ်းၸဵတ်းၸုမ်းၼႆႉ မီးၽူႈဝႃႉဢွၼ်ႁူဝ်ထူဝ်းၼႃႈၼၼ်ႉ ဢမ်ႇဝႃႈၵၢၼ်မိူင်းၵၢၼ်သိုၵ်း တႃႇတေလိုပ်ႈတိုၵ်းၽူႈၶဵၼ် တႃႇတေလိုပ်ႈတိုၵ်းၽူႈႁုပ်ႈသိမ်းဢႃႇၼႃႇၸိုင်ႈမိူင်းတႆးႁဝ်းၼၼ်ႉၼႆႉ ၶူဝ်းၶဵဝ်လႄႈသင် သိုၵ်းၶူဝ်းၶဵဝ်လႄႈသင်ၼႆႉ သိုၵ်းၶွမ်ႇမိဝ်ႇၼိတ်ႉဝၢၼ်ႈႁႆး သိုၵ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ်လႄႈသင်ၼႆႉ ဝၢင်းၸႂ်ပၼ်ဢၼ်ပဵၼ် ဝႃႉဢွၼ်ႇႁူဝ်ထူဝ်းၼႃႈ။ ၵမ်းၼႆႉ ဝႃႉဢွၼ်ႇႁူဝ်ထူဝ်းၼႃႈယဝ်ႉ ဝႃႉဢွၼ်ႇႁဵတ်းဢီႈသင် ဝႃႉဢွၼ်ႇသၢင်ႈဢီႈသင် မိူဝ်ႈလဵဝ်ၼႆႉ ဝႃႉဢွၼ်ႇၼႆႉ တပ်ႉၸုမ်း FNCC ၼႆႉ ၼႂ်းပေႃႇလသီႇတပ်ႉၸုမ်းၶဝ်ၼၼ်ႉ မီးသင်လၢႆလၢႆ ၶဝ်ႁဵတ်းသၢင်ႈလၢႆလၢႆ။ ပေႃးပီႈၼွင်ႉႁဝ်းႁူႉၼႆ သူင်ႇမႃးပၼ်ၵဝ်ၶႃႈဢိတ်းၼိုင်ႈ။ ပေႃႇလသီႇၶွင်တပ်ႉၸုမ်း FNCC ၼၼ်ႉ မၼ်းမီးဢီႈသင်လၢႆလၢႆယဝ်ႉ၊ မၼ်းႁဵတ်းၵႂႃႇဢီႈသင်လၢႆလၢႆယဝ်ႉ၊ မၼ်းလႆႈဢီႈသင်လၢႆလၢႆမႃးယဝ်ႉၼႆ ၸွႆႈၵၼ်ထတ်းသၢင်တူၺ်း ပီႈၼွင်ႉဢႃႈ။ ၵွပ်ႈပိူဝ်ႈဝႃႈၼႃႇ ၵွပ်ႈပိူဝ်ႈဝႃႈ သိုၵ်းတႆးႁဝ်းၸုမ်းၼိုင်ႈၼၼ်ႉၵေႃႈ ပဵၼ်ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ၶွမ်ႇမိဝ်ႇၼိတ်ႉဝၢၼ်ႈႁႆး ၶွမ်ႇမိဝ်ႇၼိတ်ႉဝႃႉသေၼႆႉ ၵႂႃႇႁူမ်ႈႁွမ်းၼႂ်းၸဵတ်းၸုမ်းၼၼ်ႉ ဢၼ်ၼၼ်ႉ မၼ်းပွင်ႇဝႃႈ လွင်ႈၽွမ်ႉႁူမ်ႈၼၼ်ႉ မၼ်းၵိူတ်ႇယဝ်ႉ ပီႈၼွင်ႉၼႃႇ။ လွင်ႈၽွမ်ႉႁူမ်ႈၸဵတ်းၸုမ်း မၼ်းၵိူတ်ႇယဝ်ႉ။ ႁဵတ်းသင်ပွတ်းႁွင်ႇႁဝ်းသမ်ႉ လွင်ႈၽွမ်ႉႁူမ်ႈသိုၵ်းၸဵတ်းၸုမ်းၵေႃႈမီး၊ ႁဵတ်းသင်ပွတ်းႁွင်ႇႁဝ်းသမ်ႉ တုၵ်ႉၶယၢပ်ႇၽိုတ်ႇ မွၵ်ႈၵႃႈႁိုဝ် ႁႅင်းႁဝ်းဢမ်ႇဢုပ်ႇၵၼ် ၼႂ်းၶၢဝ်းတၢင်း ၼႂ်းၸဵတ်းၸုမ်းၼၼ်ႉ လိုပ်ႈမၢၼ်ႈ၊ ၸုမ်းၼိုင်ႈလိုပ်ႈမၢၼ်ႈ၊ ၸုမ်းၼိုင်ႈၵႂႃႇၵွတ်ႇၶေႃးမၢၼ်ႈ၊ ၸုမ်းၼိုင်ႈပေႃႉႁူဝ်မၢၼ်ႈ၊ ၸုမ်းၼိုင်ႈၵေႃႈ ၵႂႃႇႁွမ် ၵႂႃႇၸုပ်ႇမၢၼ်ႈ ၸုပ်ႇသူပ်းမၢၼ်ႈ ႁဵတ်းၼႆ တီႈပေႃႈပီႈၼွင်ႉႁဝ်း ဝူၼ်ႉတူၺ်းလူး၊ ဝူၼ်ႉတူၺ်းလႄႈ ပီႈၼွင်ႉႁဝ်းၶႃႈ ၼႂ်းၸဵတ်းၸုမ်းၼၼ်ႉ ဝူၼ်ႉတူၺ်းလူး။ ပီႈၼွင်ႉႁဝ်း ပႂ်ႉလွင်ႈၽွမ်ႉႁူမ်ႈ တေပႂ်ႉၽွမ်ႉ လွင်ႈၽွမ်ႉႁူမ်ႈလွင်ႈသင်၊ ဢဝ်လွင်ႈၽွမ်ႉႁူမ်ႈတင်းပွတ်းႁွင်ႇၵွၼ်ႇလႄႈ၊ ႁႂ်ႈမၼ်းႁၼ်ၽေႃႇၼမ်ႉၽေႃႇတူဝ် ပၼ်ပေႃႈမႄႈၵူၼ်းမိူင်းလႄႈ လွင်ႈၽွမ်ႉႁူမ်ႈၼႂ်းၸဵတ်းၸုမ်းၼၼ်ႉ ဢၼ်ဝႃႈ ၽူႈၶၢၼ်ပၢၵ်ႇၶွင် ၸဝ်ႈႁၢၼ်သူႉၼၼ်ႉဝႃႈ ႁဝ်းႁူဝ်မႃႇၽဵင်ႇပဵင်းၵၼ်ဢေႃႈ တင်းသိုၵ်းၸၢဝ်းၶိူဝ်းၶဝ်ၼႆႉ ဢၼ်လၢတ်ႈဝႃႈ ဝႃႉၵေႃႈ ႁူဝ်မႃႇပဵင်းႁဝ်းၵူၺ်း၊ TNLA ၵူဝ်းၵၢင်ႉၶဝ်ၵေႃႈ ပဵင်းႁဝ်းၵူၺ်း၊ ထၼုၶဝ်ၵေႃႈ ႁူဝ်မႃႇပဵင်းႁဝ်းၵူၺ်း၊ ႁဝ်းပဵင်းႁဝ်းၵူၺ်းၼႆ ၸႂ်ႈယဝ်ႉ။ ထိတ်ႉသတီႇလႄႈဝႃႈ ႁဝ်းႁူဝ်မႃႇၽဵင်ႇပဵင်းၵၼ်၊ ႁဝ်းတေဢမ်ႇလႆႈမီးမႃႇၼ တေႃးသ တေႃႇၵၼ်။ ၼႂ်းသိုၵ်းၸၢဝ်းၶိူဝ်းၼၼ်ႉ ႁဝ်းၶႃႈယုမ်ႇယမ်ယူႇ။ ၵူၺ်းၼႃႇ ပေႃးမႃးတူၺ်းလၢႆးႁဵတ်းလၢႆးသၢင်ႈဢႃႈ ဢၢႆႈႁူဝ်မႃႇပဵင်းၵၼ်ၼႆႉ ဝႅတ်ႉႁူဝ်ဝႅတ်ႉႁၢင်ႁႂ်ႈယိုဝ်းဝႅတ်ႉ ၵမ်းယိုဝ်းသိုၵ်းၶူဝ်းၶဵဝ် ၵမ်းယိုဝ်းၵေႃႉသိုၵ်းၶွၼ်ႇ ၵေႃႉၶူဝ်းၶဵဝ်တၢႆတီႈမိူဝ်းတီႈၼႆႉ တီႈတီႈၵၼ်ၼႆႉ ဢၼ်ၼႆႉ ႁူဝ်မႃႇၽဵင်ႇပဵင်းၵၼ်ႁႂ်ႈလႆႈ ၵႃႈၶႂ်ႈ ၵႃႈႁဵတ်း ၵႃႈၶႂ်ႈႁဵတ်း ၶဝ်ဝႃႈ ၵႃႈၶႂ်ႈသၢင်ႈ ၵႃႈဝႃႈ ၵႃႈပဵၼ် ၵႃႈပွင်ႇ ၵႃႈပဵၼ်ၵႂႃႇ တေႃႇၸုမ်းႁူဝ်မႃႇၽဵင်ႇပဵင်းၵၼ်လႄႈ ၸုမ်းဢူၺ်းလီၵၼ်ၼႆႉ ပဵၼ်ဢူၺ်းလီၵၼ်ၼႆႉ ႁႂ်ႈလႆႈပိူၼ်ႈဢဝ်တၢႆငၢႆႈငၢႆႈလူမ်လူမ်ၵႂႃႇ မီးပတိပိၵ်ႉၶ မီးဢမူႉၸွႆးတႄႉ မီးသင်ႁႂ်ႈလႆႈ ၵူဝ်မၼ်းၽိတ်းပိူင်ႈ ၵူဝ်မၼ်းလူႉ ၵူဝ်မၼ်းၵူၼ်ႇ ၵူဝ်မၼ်းပင်း ဢူၺ်းလီထႃႇဝရ ႁႂ်ႈလႆႈဢဝ် လုၵ်ႈမႄႈပေႃႈမႄႈၵူၼ်းမိူင်းတႆးႁဝ်းၶႃႈ တၢႆလူႉလၢႆၵႂႃႇ ၼႂ်းၽႃႇတိၼ်ၽႃႇမိုဝ်းပိူၼ်ႈၼႆႉၼႆ ၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ၶွမ်ႇမိဝ်ႇၼိတ်ႉ ဝၢၼ်ႈႁႆးၼႆႉ တေသၽေႃးၸႂ်လီၼႃႇၶႃႈႁိုဝ် ပီႈၼွင်ႉၵူၼ်းမိူင်းတႆးႁဝ်းၼႆႉလူး။ ၵႃႈၼႂ်းလွင်ႈၽွမ်ႉႁူမ်ႈၼႂ်းၸဵတ်းၸုမ်းၼႆႉ ႁဵတ်းသင်ပၼ်ပွတ်းႁွင်ႇႁဝ်းၶႃႈတူၺ်းၶႃႈလႄႈ ဢၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်း ဢႃႇတႃၵႂၢင်ႈၵႂၢင်ႈ မိုၼ်းတႃၵႂၢင်ႈၵႂၢင်ႈ ဢႃႇတႃၵႂၢင်ႈၵႂၢင်ႈ မိုၼ်းတႃၵႂၢင်ႈၵႂၢင်ႈ တူၺ်းတႃၵႂၢင်ႈၵႂၢင်ႈ တူၺ်းၵႂႃႇၵႆၵႆ ပွတ်းႁွင်ႇႁဝ်းလႆႈသင် မိူဝ်ႈလဵဝ်ၼႆႉ ပၢင်တိုၵ်းပိုတ်းယိုၼ်းၼႂ်းပွတ်းႁွင်ႇ ၵူၼ်းမိူင်းတႆးႁဝ်းလႆႈသင် ၵူႈၵေႃႉၵေႃႈႁူႉဝႃႈ ဢမ်ႇတၢပ်ႈလၢတ်ႈၵေႃႈႁူႉဝႃႈ လႆႈႁွင်ႉ လႆႈႁႆႈ လႆႈတၢႆ လႆႈလူႉ လႆႈၵွႆ လႆႈၵူၼ်ႇ လႆႈပင်း ဝၢၼ်ႈႁၢမ်း ၵျွင်းႁၢမ်း မိူင်းႁၢမ်း ဝဵင်းႁၢမ်း သဵၼ်ႈတၢင်းသၢႆတၢင်းႁၢမ်း ပၢႆးမၢၵ်ႈမီးႁၢမ်း ၵူႈသင်သႅၼ်ပိူၼ်ႈၼႆႉ ႁၢမ်းၵွပ်ႈပိူဝ်ႈၽႂ်လႃႇၼႆ ႁၢမ်းၵွပ်ႈပိူဝ်ႈဝႃႈ မီးသိုၵ်းတႆးႁဝ်း သမ်ႉဢဝ်ႁူမ်ႇလူမ်ႈမၼ်းၵူၼ်းမိူင်းလႃႇ။ ၵူၼ်းမိူင်းပၢႆႈပွတ်းႁွင်ႇႁႅင်း သိုၵ်းတႆးႁဝ်းၸုမ်းၼိုင်ႈ သမ်ႉဢဝ်ႁူမ်ႇလူမ်ႈမၼ်းၵူၼ်းမိူင်းပၼ်လႃႇ၊ ႁၢမ်းပၼ်ၵူၼ်းမိူင်းႁဝ်းပၢႆႈႁႅင်း ပၼ်ပိူၼ်ႈၸိူဝ်ႉပိူၼ်ႈ တၢင်ႇၸိူဝ်ႉတၢင်ႇၶိူဝ်းပိူၼ်ႈမႃး ၶဝ်ႈမႃးလူလၢႆႁႅမ်တၢႆ ၸႅတ်ႈထၢမ်ပေႃးထူးၽဵတ်ႉသင်လႃႇၼႆ သိုၵ်းတႆး ဢၼ်ပဵၼ်ၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼၼ်ႉ သမ်ႉၵႂႃႇယူႇတီႈလႂ်လႃႇ။ ပီႈၼွင်ႉႁဝ်းဝူၼ်ႉၼႆႉလူး။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇလူဝ်ႇဝႃႈသိုၵ်းတႆးယဝ်ႉ ၵဝ်ၶႃႈဝႃႈတႄႉ သိုၵ်းၶူဝ်းၶဵဝ်ဝၢၼ်ႈႁႆးၼႆႉ ပဵၼ်ၶွမ်ႇမိဝ်ႇၼိတ်ႉဝၢၼ်ႈႁႆး ဢမ်ႇလူဝ်ႇဝႃႈသိုၵ်းတႆးယဝ်ႉ။ ယႃႇပေႁွင်ႉပႃႇတီႇမႂ်ႇသုင်ၸိုင်ႈတႆး ယႃႇပေႁွင်ႉၶႃႈ၊ ပေႁွင်ႉဝႃႈ ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆး ဢၼ်ၼႆႉၶႃႈ။ တူဝ်ပဵၼ်ၶယႃႉ တူဝ်ၶတ်းၶၢင်ႈ ၶတ်းၶႅင် ၶတ်းတိၼ် ၶတ်းမိုဝ်း ၶတ်းၸိူဝ်ႉၸၢတ်ႈ ၶွင်ၸိူဝ်ႉတႆးႁဝ်း တဵမ်ၵႂႃႇၽႅဝ်လႆႈၼၼ်ႉ တီႈသုင်ၼၼ်ႉ ၵွပ်ႈပိူဝ်ႈ ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉယဝ်ႉ ပီႈၼွင်ႉၶႃႈၼႃႈ။ ႁိုဝ်လႆႈဝႃႈၸိူင်ႉၼၼ်လႃႇ ပီႈၼွင်ႉၶႃႈ။ ၶဝ်သၢင်ႈတပ်ႉၸုမ်းတပ်ႉသိုၵ်းမႃး ၶဝ်တင်း 56 ပီၼႆႉ မႃးတႅၵ်ႈတိူင်းၼိူင်းၵၼ် တင်းပလွင်တဢၢင်း ၵူဝ်းၵၢင်ႉၶဝ်သေ တင်းၶူဝ်းၶဵဝ်ၼႆႉ ၽႂ်ၵတ်ႉၶႅၼ်ႇသေၽႂ်၊ ၽႂ်လႆႈၼမ်ႉတွၼ်းလီၽႂ်သေၽႂ်၊ ၽႂ်ႁဵတ်းၵၢၼ်ဢီႈသင်လၢႆလၢႆ၊ ၽႂ်ႁဵတ်းၵၢၼ်ပၼ်မၢၼ်ႈ ဝူၼ်ႉတူၺ်းလႄႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်တီႈႁဝ်းၶႃႈဝႃႈ သိုၵ်းတၢင်ႇမူႇတၢင်ႇၸုမ်းၼႆႉ ဢမ်ႇၸႂ်ႈၽေးၶဵၼ် မိူင်းတႆးႁဝ်းယဝ်ႉ၊ ဢၼ်ပဵၼ်ၽေးၶဵၼ်မိူင်းတႆးႁဝ်း မိူဝ်ႈလဵဝ်ၼႆႉ သိုၵ်းၼႆႉ ပဵၼ်သိုၵ်းၶူဝ်းၶဵဝ် သိုၵ်းပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးႁဝ်း တႃႇတေၽဵဝ်ႈမူၺ်ႉသင်ႇၶႃႇရႁၢၼ်း တႃႇတေၽဵဝ်ႈမူၺ်ႉၵူၼ်းမိူင်းတႆးႁဝ်း ၵူႈတီႈၵူႈလႅၼ် တႃႇတေၽဵဝ်ႈမူၺ်ႉသထေးၼႂ်းမိူင်းတႆးႁဝ်းၶႃႈ တႃႇတေၽဵဝ်ႈမူၺ်ႉ ၽူႈမီးပိင်ႇၺႃႇ ပၢႆးပိင်ႇၺႃႇ ပၢႆးႁူႉပၢႆးၼႃႇႁဝ်းၶႃႈ ႁူမ်ႈတိၼ်ႁူမ်ႈမိုဝ်းပိူၼ်ႈသေ ၵူႈသမ်ႇသႅၼ်းပိူင် ပႃးတင်းဝႃႉၶွမ်ႇမိဝ်ႇၼိတ်ႉပၢင်သၢင်း ႁူမ်ႈပႃးတင်း ၶွမ်ႇမိဝ်ႇၼိတ်ႉဝၢၼ်ႈႁႆးသေ ၽဵဝ်ႈမူၺ်ႉၸၢဝ်းၶိူဝ်းတႆးႁဝ်းၶႃႈ တေႃႇယႁၢၼ်းယၢမ်းလဵဝ်ၼႆႉ ဝူၼ်ႉတူၺ်းလူး ပီႈၼွင်ႉၶႃႈ။ ၵွပ်ႈပိူဝ်ႈသင် ၶွမ်ႇမိဝ်ႇၼိတ်ႉၼႆႉ ၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ ဢမ်ႇမီးပဝ်ႉမၢႆ။ ၵႂၢမ်းတႆးဝႃႈ ၵႂၢမ်းထႆး ဢုတုမ်ၵၢၼ်းၵေႃႈ ဢမ်ႇမီးပဝ်ႉမၢႆ ဢမ်ႇမီး။ ႁဝ်းတေဢၢၼ်းဢဝ်မိူင်းတႆး ႁဝ်းတေဢၢၼ်းဢဝ်ဝၢၼ်ႈႁႆး ႁဝ်းတေဢၢၼ်းဢဝ်ပွတ်းႁွင်ႇႁဝ်း ႁႂ်ႈမၼ်းၵတ်းယဵၼ် ၼႆ။ ၸၢမ်းလၢတ်ႈတူၺ်း ပီႈၼွင်ႉႁဝ်းၶႃႈ၊ ၸၢမ်းမၼ်းလၢတ်ႈၼႂ်းတီႈပၢင်ၵႅဝ်ႈ ပၢင်ၵႅဝ်ႈ ပေႃးႁွင်ႉထူပ်း ႁွင်ႉၵူၼ်းမိူင်းမႃးထူပ်းၵေႃႈ ႁဝ်းတေၵဵပ်းသိုၵ်း ႁဝ်းတေၵဵပ်းၶဝ်ႈ ၽႂ်တေဢမ်ႇလႆႈဢွၵ်ႇဝၢၼ်ႈဢွၵ်ႇၼႃး 6 မူင်းတေႃႇ 6 မူင်း 6 မူင်းၵၢင်ၶမ်ႈတေႃႇ 6 မူင်းၵၢင်ၼႂ် ၽႂ်တေဢမ်ႇလႆႈပၼ်ၶဝ်ႈၶူဝ်းလၢႆး ၽႂ်တေပဵၼ်သၢႆသိုပ်ႇၶူဝ်းလၢႆး ပေႃးမႃးႁဵတ်းၼႆၼႃႇ ပီႈၼွင်ႉၶႃႈ ၵၢၼ်မႃးႁဝ်းတေၵႂႃႇပဵၼ်တၢင်းၼႃႈၼၼ်ႉ ၵႂႃႇတၢင်းၼႃႈၼၼ်ႉ မၼ်းမီးလူး ပီႈၼွင်ႉ။ ဢၼ်ၼႆႉပဵၼ်လၢႆးသုၼ်ႇတူဝ် လၢႆးမုၵ်ႉၸုမ်းၶဝ်လၢႆလၢႆၵေႃႈလူး ပီႈၼွင်ႉၶႃႈ။ ႁဝ်းမႃးပၼ်တၢင်းမႆႈၶွင်ၵူၼ်းမိူင်းတႆးႁဝ်းၶႃႈ ပွတ်းႁွင်ႇ ၼႃႇ ပီႈၼွင်ႉၶႃႈၼႃႇ။ တႅၼ်းတီႈဝႃႈ ၵူၼ်းမိူင်းတႆးႁဝ်း ပွတ်းႁွင်ႇၼႆႉ ၺႃးပိူၼ်ႈၶီႇၼႄးတဵၵ်းတဵင်ၵၼ်ၼႆမႃးၼႆ သိုၵ်းတႆး သိုၵ်းၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ တႃႇတေဢဝ်ႁူမ်ႇလူမ်ႈပၼ်ၼႆႉၵေႃႈ ဢမ်ႇမီး သဵင်ႈၵႃႈ သမ်ႉမႃးတဵၵ်းတဵင်လႄႈဝႃႈ ဢဝ်ၶဝ်ႈမႃးလႄႈ ဢဝ်ငိုၼ်းမႃးလႄႈၼႆ ပၢင်တိုၵ်းပိုတ်းယိုဝ်း ဢူဝ်း တပ်ႉတပ်ႉ ၵူၼ်းမိူင်းသမ်ႉဢမ်ႇၼႄၵၼ် သမ်ႉမႃးႁႃပၼ်ဢၼ်ၼႆႉလႄႈ မႃးပႂ်ႉပၼ်ဝၼ်းလႄႈ မႃးပႂ်ႉပၼ်ၶိုၼ်းလႄႈ ပႂ်ႉယၢမ်းပႂ်ႉၶိုၼ်းလႄႈ ႁုင်ပၼ်ၶဝ်ႈႁဝ်းလႄႈ ဢဝ်ၶဝ်ႈမႃးသူင်ႇလႄႈ မႃးသၢင်ႈပၼ်ၶွၼ်ႇလႄႈ ႁဝ်းလႆႈၵဵပ်းသိုၵ်း ႁဝ်းၵဵပ်းသိုၵ်းဝၼ်းၼႆႉၵေႃႈလႆႈ ၵူၼ်းမိူင်းလႆႈပဵၼ်သိုၵ်းမူတ်း မႂ်းလႆႈၵိၼ်ၶီႈၼႆႉ ႁဵတ်းသိုၵ်းမူတ်း မႂ်းပဵၼ်ၸႃႉလူး ပဵၼ်သင်ၶႃႈ ႁဵတ်းသိုၵ်းမူတ်းလႆႈယိုဝ်းသင် ဝူၼ်ႉလူး ႁဵတ်းသိုၵ်းမူတ်းလႆႈယိုဝ်းသင် တေယိုဝ်းၽႂ်လႄႈ ႁဵတ်းသိုၵ်းၵေႃႈ သမ်ႉမႃးယိုဝ်း RCSS ၶွင်ႇသီႇၶိုၼ်းၸိုင်ႈတႆး တႃႇတေယိုဝ်းမၢၼ်ႈ သမ်ႉၵႂႃႇၵူမ်ႈႁူဝ်တေႃႇမၢၼ်ႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတႆးၵေႃႉပေႃႈမၼ်း ဝႃႉပၢင်သၢင်း ပဵၼ်တႆးၵေႃႉမၢၼ်ႈၼေႃႈ ႁဵတ်းႁိုဝ်မၼ်းၵေႃႈ တွင်ႈၵႂႃႇၵူမ်ႈႁူဝ်တေႃႇမၢၼ်ႈ။ ၵမ်းၼႆႉ ပေႃးမႃးထတ်းတူၺ်းၼႆ ယၢၼ်ႇသူႇၶူဝ်းၶဵဝ်ၼႆႉ ဢမ်ႇၸႂ်ႈမၢၼ်ႈယဝ်ႉ၊ ဢမ်ႇၸႂ်ႈသိုၵ်းၸၢဝ်းၶိူဝ်းယဝ်ႉ။ ယၢၼ်ႇသူႇၶူဝ်းၶဵဝ်ၼႆႉ ပဵၼ်ပေႃႈမႄႈၵူၼ်းမိူင်းတႆးတင်းသဵင်ႈလႄႈ ပဵၼ်သိုၵ်း RCSS မၢႆလဵၵ်ႈ 1 ၼႆ ၶဝ်ၸင်ႇႁွင်ႉဝႃႈ ႁွင်ႉ RCSS ဝႃႈ ၽူႈၵေႃႇၵၢၼ်ႁၢႆႉ။ ႁိုဝ်လႄႈဝႃႈၼၼ်ၼႃႇၼႆ ၵွပ်ႈပိူဝ်ႈဝႃႈ RCSS ၼႆႉ မၼ်းပၼ်ႁႅင်းၵူၼ်းမိူင်း ၵူၼ်းမိူင်းပၼ်ႁႅင်း RCSS၊ RCSS ယူႇၼႂ်းႁူဝ်ၸႂ်ၵူၼ်းမိူင်း၊ ၵူၼ်းမိူင်းယူႇၼႂ်းႁူဝ်ၸႂ် RCSS လႄႈ ဢၼႃႇၵၢတ်ႈတၢင်းၼႃႈၼႆႉ ပေႃးပွႆႇ RCSS ဝႆႉၼႆ ပေႃးၼႆၸိုင် ပေႃးပွႆႇ RCSS ဝႆႉၼႆ ပေႃးၼႆၸိုင် မၼ်းတေပဵၼ်ၶႂၢၵ်ႈပဵၼ်ၼၢမ် ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးႁဝ်း။ ႁဝ်းတေဢုပ်ႉပိူင်ႇၵူၼ်းမိူင်းယၢပ်ႇ၊ ႁဝ်းတေၶဝ်ႈၵူၼ်းမိူင်းယၢပ်ႇ ၼႆ တွင်းဝႃႈ ၽဵဝ်ႈမူၺ်ႉတင်းၵူၼ်းမိူင်း ၽဵဝ်ႈမူၺ်ႉတင်းသိုၵ်း RCSS ႁူမ်ႈပႃးဝႆႉ။ ဢၼ်ၼႆႉၼႃႇ ပီႈၼွင်ႉၶႃႈ ၸင်ႇဝႃႈ ပႃႇတီႇၶွမ်ႇမိဝ်ႇၼိတ်ႉၼႆႉ ၼင်ႇႁိုဝ်ၶွမ်ႇမိဝ်ႇၼိတ်ႉၶဝ် ပေႃးတေယူႇလႆႈ ပႃႇတီႇၶဝ် ပေႃးတေယူႇလႆႈ မုၵ်ႉၸုမ်းၶဝ် ပေႃးတေယူႇလႆႈ ၶႂ်ႈသၢင်ႈပၼ်ႁႃသင် ၽေးမၼ်းထူပ်းသႂ်ႇၵူၼ်းမိူင်းၵေႃႈ ဢမ်ႇပဵၼ်သင်၊ ၽေးၵႃႈသမ်ႇသႅၼ်းပိူင် ႁႂ်ႈတူၵ်းသႂ်ႇၵူၼ်းမိူင်းၵေႃႈ ဢမ်ႇပဵၼ်သင်၊ လူဝ်ႇႁႂ်ႈပႃႇတီႇၶွမ်ႇမိဝ်ႇၼိတ်ႉၶဝ်ယူႇလႆႈ၊ လူဝ်ႇႁႂ်ႈတပ်ႉၸုမ်းၶဝ်ယူႇလႆႈ ဢၼ်ဝႃႈၼၼ်ႉ။ ဢၼ်ၼႆႉ မၼ်းတႅတ်ႈတႅတ်ႈၼႅတ်ႈၼႅတ်ႈ ထၢင်ႇထၢင်ႇသႃးသႃး ၼႂ်းပီ 2024 ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇလူဝ်ႇဝႃႈသိုၵ်းတႆးယဝ်ႉ၊ ယႃႇပေဝႃႈသိုၵ်းတႆးၶူဝ်းၶဵဝ်၊ ယႃႇပေဝႃႈသိုၵ်းတႆး တၢင်းၼႃႈမၼ်းဝႃႈ သိုၵ်းၶူဝ်းၶဵဝ် ၶွမ်ႇမိဝ်ႇၼိတ်ႉဝၢၼ်ႈႁႆး ၵေႃႈဝႃႈလႆႈယဝ်ႉ တဵမ်တဵမ်။ ၵွပ်ႈပိူဝ်ႈလၢဝ်တင်းတဵမ်တင်းႁူဝ်တင်းတသိၵ်ႈ ပဵၼ်လၢဝ်လၢႆလၢႆ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉ ပဵၼ်လၢဝ်လႅင်လူး ပီႈၼွင်ႉႁဝ်းၶႃႈ၊ လၢဝ်လႅင်ၼေႃႈ၊ ၶူဝ်းၶဵဝ်လၢဝ်လႅင်လူး ပီႈၼွင်ႉႁဝ်းၶႃႈ။ ပိူဝ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မိူင်းတႆးႁဝ်းၶႃႈၼႆႉ ၽၢၵ်ႇဝႆႉတီႈၶူဝ်းၶဵဝ်ၵေႃႈ ဢမ်ႇလႆႈဢႃႈ ၸၢင်ႈႁိုဝ်ဢႃႈ မိူဝ်ႈလဵဝ်ၼႆႉ။ ယႃႇပေဝႃႈႁင်ဢႃႈ တွင်ႉႁဝ်းသႆႈႁဝ်း ပွတ်းႁွင်ႇႁဝ်း ၽၢၵ်ႇဝႆႉတီႈၶူဝ်းၶဵဝ်ၵေႃႈ ဢမ်ႇလႆႈဢႃးၵူဝ်းသင်ယဝ်ႉ။ ယႃႇဝႃႈလႆႈဢႃးၵူဝ်းပွတ်းႁွင်ႇၵၼ်ၼႆ မႃးတွင်ႈၼွင်ႉတွင်ႈၼႅင်ႈ ဢဝ်ပွတ်းႁွင်ႇပွတ်းၸၢၼ်းထႅင်ႈ ၵွပ်ႈပိူဝ်ႈပိူၼ်ႈလိုပ်ႈ ပိူၼ်ႈသၢင်ႈ ပိူၼ်ႈၸႂ်ႉ ႁႂ်ႈၶၢႆႉ ႁႂ်ႈပၢႆႈ ဢမ်ႇယူႇလႆႈ ၸင်ႇလႆႈမႃးၽိုတ်ႉယူႇတၢင်းပွတ်းၸၢၼ်းထႅင်ႈ ၼႆႁႃႉ။ သိုၵ်းဢၼ်ဝႃႈ ဢူဝ်း လၢတ်ႈတေႃႇၵူၼ်းမိူင်း ႁဵတ်းပၢင်ၵႅဝ်ႈမိူဝ်ႈလႂ်ၵေႃႈဝႃႈ ႁဝ်းလူဝ်ႇလႆႈၵဵပ်းသိုၵ်းဢေႃႈ၊ ႁဝ်းလူဝ်ႇလႆႈၵဵပ်းၶဝ်ႈၼမ်ႉတၢင်းၵိၼ်ဢေႃႈ၊ လူဝ်ႇလႆႈပႂ်ႉယၢမ်းပႂ်ႉဝၼ်းမၼ်းႁဝ်းဢေႃႈ၊ တေဢမ်ႇလႆႈၵႂႃႇႁဵတ်းၵၢၼ်ဢေႃႈ၊ တေဢမ်ႇလႆႈၵႂႃႇၼွၼ်းႁႆႈၼွၼ်းၼႃးဢေႃႈ၊ ၵၢင်ၶမ်ႈၵၢင်ၶိုၼ်းဢေႃႈ၊ တေဢမ်ႇလႆႈပၼ်ၶဝ်ႈ RCSS ဢေႃႈ။ ၽႂ်လဵင်ႉၶဝ်ႈဢမ်ႇလႆႈ RCSS ၼႆႉ တုၵ်ႉတႃႇ လဵင်ႉၶဝ်ႈဝႃႉသမ်ႉဢမ်ႇပဵၼ်သင်။ ဝႃႉမၼ်းမႃးႁဵတ်းသင်ပၼ်ဢီႈသင်တႆးႁဝ်း ဝူၼ်ႉတူၺ်းလူး ပီႈၼွင်ႉ ထတ်းတူၺ်းလူး။ သိုၵ်းဝႃႉမႃးပွတ်းႁွင်ႇ မႃးႁဵတ်းဢီႈသင်ပၼ် ပေႃႈမႄႈၵူၼ်းမိူင်းႁဝ်းလႄႈ မႃးႁဵတ်းပၼ်ဢီႈသင် ၽႅၼ်ႇလိၼ်တႆးႁဝ်းပွတ်းႁွင်ႇ။ ဝႃႉမႃးပွတ်းၸၢၼ်း ဝႃႉမႃးႁဵတ်းဢီႈသင်ပၼ်ပွတ်းၸၢၼ်းႁဝ်းၼႆႉ ပီႈၼွင်ႉဝူၼ်ႉတူၺ်း ပဵၼ်ပၼ်ပီႈၼွင်ႉပွတ်းၸၢၼ်းႁဝ်း ဝႃႉမႃးႁဵတ်းဢီႈသင်။ ဝႃႉမႃးဝၢင်းထၢၼ်ရၢၵ်ႈ ပိုၼ်ႉထၢၼ်ဝၢၼ်ႈမိူင်း ၸိူဝ်ႉၶိူဝ်းၶဝ် ဢဝ်ၸိူဝ်ႉၶိူဝ်းၸၢဝ်းၶိူဝ်းၶဝ် ၶဝ်ႈမႃး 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 ယဝ်ႉၵေႃႈ ၶႂၢၵ်ႈ ၶႂၢၵ်ႈ ၵႂႃႇတိၵ်းတိၵ်း။ ဢမ်ႇဝႃႈၸိူဝ်ႉၸၢဝ်းၶိူဝ်းဝႃႉ ဢမ်ႇဝႃႈၼႃႈတီႈၽၢႆႇၽုၵ်ႇသွမ်ႈ တီႈႁဵတ်းၵိၼ်ၵၢၼ် ဝႃႉ ပေႃးဢဝ်ၸိူဝ်ႉၶိူဝ်းၶဝ်မႃး တင်ႈဝၢၼ်ႈ တင်ႈမူႇ တင်ႈဝၢၼ်ႈ သိုၵ်းၶဝ်မႃးပၵ်းဝႆႉပၼ် ဢဝ်ႁူမ်ႇလူမ်ႈပၼ် ၽႂ်လႂ်ၵေႃႈ ဢမ်ႇၵႂႃႇယႃႉၵေႃႈလႆႈ။ ၵမ်းၼႆႉ ဝႃႉၵေႃႈ ၶိုၼ်ႈယႂ်ႇမႂ်ႇသုင်။ ဢမ်ႇႁိုင်ၼၢၼ်းမႃးၵေႃႈ ပဵၼ်ၼႃႈလိၼ်ၵုမ်းၵမ်ဝႃႉ ပဵၼ်ၼႃႈတီႈဝႃႉ ၽႂ်ၵေႃႈ ၶဝ်ႈၵႂႃႇဢမ်ႇလႆႈယဝ်ႉ။ ႁဝ်းမႃးပူၵ်းပွင်ဝၢၼ်ႈလူး ၸဵၼ်ႇၸႃႇလူး မိူဝ်ႈၵူႈပွၵ်ႈ ပဵၼ်ပႃႇပဵၼ်ထိူၼ်ႇပဵၼ်ၶိူဝ်း ႁဝ်းမႃးပူၵ်းပွင်ဝၢၼ်ႈၼႆႉ ပဵၼ်ဝၢၼ်ႈဝႃႉႁဝ်းလူးၼႆႉ ႁဵတ်းသင်သူသမ်ႉပဵၼ်ဝၢၼ်ႈတႆး။ ၶဝ်ၸဝ်ႈဢမ်ႇဝူၼ်ႉၵႃႈၼၼ်ႉ ၶဝ်ၸဝ်ႈဝူၼ်ႉဝႃႈ ဢၼ်ၼႆႉပဵၼ်ထိူၼ်ႇပဵၼ်ၶိူဝ်း မႃး ႁဝ်းမႃးႁဵတ်းပဵၼ်ဝၢၼ်ႈႁႄႉ သူသမ်ႉမႃးပဵၼ်ဝၢၼ်ႈတႆးသူ ၼႂ်းဝၢၼ်ႈဝႃႉႁဝ်း ၶိူဝ်းဝႃႉႁဝ်းလူးၼႆႉၼႆ ၶဝ်ဝူၼ်ႉဢဝ်ၵႃႈၼၼ်ႉၵူၺ်း။ ၼႂ်းမိူင်းတႆးပတ်းပိုၼ်ႉ 62,500 လၵ်းမႆးၼႆႉ ပဵၼ်ထိူၼ်ႇၵေႃႈယဝ်ႉ ပဵၼ်ဝၢၼ်ႈၵေႃႈယဝ်ႉ ပဵၼ်ႁိူၼ်းၵေႃႈယဝ်ႉ ပဵၼ်ဝဵင်းၵေႃႈယဝ်ႉ ပဵၼ်မိူင်းၸၢဝ်းၶိူဝ်းတႆး ပဵၼ်မိူင်းတႆးႁဝ်းၶႃႈ ပီႈၼွင်ႉၼႃႇ ပေႃးပွင်ႇၸႂ်ၵၼ်ၼႆၼႃႇ။ ၵႃႈၼႆႉဝႃႉမႃးႁဵတ်းပၼ်ဢီႈသင် ပွတ်းႁွင်ႇမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ဝႃႉမႃးၺွပ်းၵူၼ်းတႆးႁဝ်း တွင်ႈၺွပ်း ပေႃးမၼ်းထၢင်ႇထိုင်ဝႃႈ ပီႈၼွင်ႉႁဝ်းလူး ဝႃႉၶဝ်ႈမႃးတိုၵ်းပွတ်းႁွင်ႇၼႆႉ တႃႇတေလိုပ်ႈမၢၼ်ႈႁႃႉ ပီႈၼွင်ႉႁဝ်းၼႆႉလူး ဝႃႉၶဝ်ႈမႃးတိုၵ်းပွတ်းႁွင်ႇၼႆႉ တႃႇတေမႃးၸွႆႈၶူဝ်းၶဵဝ် ဢဝ်လွင်ႈႁူမ်ႇလူမ်ႈပၼ်ပွတ်းႁွင်ႇတင်းမူတ်း ႁႂ်ႈၵတ်းယဵၼ်တင်းမူတ်းလႄႈ ယႃႇပေမၢၼ်ႈ ယႃႇႁႂ်ႈမၢၼ်ႈမီးႁႂ်ႈတူဝ်ႁႃႉ တွင်းမၼ်းၸႂ်ႈၶႃႈ။ မၼ်းၵေႃႈဢမ်ႇၸႂ်ႈယူႇ။ ဝႃႉလၢတ်ႈဢွၵ်ႇလူးဝႃႈ ဝႃႉၼႆႉ ဢမ်ႇၶႂ်ႈပူၼ်ႉမၢၼ်ႈ၊ ဝႃႉႁဝ်းၵေႃႈ ၶႂ်ႈယူႇပႃႈတႂ်ႈမၢၼ်ႈ၊ ႁႂ်ႈမၢၼ်ႈပဵၼ်လူင်ပွင်ၸိုင်ႈ ဝႃႉႁဝ်း၊ ႁဝ်းပဵၼ်လူင်ပွင်ၸိုင်ႈဝႃႉ။ ၵူၺ်းၼႃႇ ႁဝ်းၶိုၼ်ႈၵမ်းသိုဝ်ႈတေႃႇ ၸူးလူင်ပွင်ၸိုင်ႈမၢၼ်ႈ တေဢမ်ႇလႆႈၽၢၼ်ႇတႆး၊ တႆးတေဢမ်ႇလႆႈၵပ်းၵၢႆႇလူၺ်ႈဝႃႉႁဝ်းတင်းမူတ်း။ ဢီႈသင်ၵေႃႈယဝ်ႉ ၵူႈသမ်ႇသႅၼ်းပိူင် ဝႃႈၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ၵၢၼ်ပၢႆးယူႇလီ ၵၢၼ်ၵူႈသမ်ႇသႅၼ်းပိူင်ၼႆႉ တေဢမ်ႇၵပ်းၵၢႆႇၵၼ်တင်းတႆး။ ဝႃႉႁဝ်းမီးသင် ႁဝ်းတေလႆႈလၢတ်ႈတေႃႇမၢၼ်ႈၵမ်းသိုဝ်ႈ၊ ပလွင်တဢၢင်းႁဝ်းမီးသင် ႁဝ်းတေလႆႈလၢတ်ႈတေႃႇမၢၼ်ႈၵမ်းသိုဝ်ႈ၊ ၵူဝ်းၵၢင်ႉႁဝ်းမီးသင် ႁဝ်းတေလႆႈလၢတ်ႈတေႃႇမၢၼ်ႈၵမ်းသိုဝ်ႈ။ ၵူၺ်းၼႃႇ ႁဝ်းဢမ်ႇၽၢတ်ႇဢွၵ်ႇၼႆၼူၼ်း။ ႁဵတ်းလႆႈဝႃႈၼၼ်ၼႃႇ ၶဝ်ဢမ်ႇၽၢတ်ႇဢွၵ်ႇ ႁဝ်းဢမ်ႇႁူႉတီႈလႂ်။ မိူဝ်ႈၶဝ်ႁဵတ်းပွႆးလၢမ်း ၸွမ်ပိဝ်မၢၼ်ႈၶဝ်ၵေႃႈ ႁဵတ်းသုင်ၵႂႃႇဝႃႉ၊ ၶဝ်ဝႆႉသုင်ၵႂႃႇဝႃႉ ႁဵတ်းပဵၼ်ၸိူင်ႉၼႆၼၼ်ႉၼႃႇ။ ၸွမ်ပိဝ်ဝႃႉၵေႃႈ ယူႇပႃႈတႂ်ႈ ၸွမ်ပိဝ်မၢၼ်ႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ဝႃႉၵေႃႈ ယူႇပႃႈတႂ်ႈမၢၼ်ႈ။ ၵူၺ်းၼႃႇ ဝႃႉယွၼ်းၼႃႈတီႈၵုမ်းၵမ် ဢုပ်ႉပိူင်ႇၽွင်းငမ်း မၢၼ်ႈၵေႃႈ တေဢမ်ႇလႆႈၶဝ်ႈၵႂႃႇ။ သိုၵ်းၸၢဝ်းၶိူဝ်း ၵူႈမူႇၵူႈၸုမ်းၵေႃႈ တေဢမ်ႇလႆႈၶဝ်ႈၵႂႃႇယႃႉၵႂႃႇတဝ်ႈ ၼႂ်းၼႃႈတီႈဢုပ်ႉပိူင်ႇၽွင်းငမ်းၶွင်ဝႃႉၼၼ်ႉၼႆ။ ၼႆၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း ဢၼ်ၼႆႉႁႃႉ ဝႃႉႁဵတ်းပၼ်တႆးႁဝ်းၶႃႈ။ ဢၼ်ၼႆႉၶႃႈၼႆႉ ပီႈၼွင်ႉ ဝႃႉႁဵတ်းပၼ်တႆးႁဝ်း။ ဢၼ်ၶူဝ်းၶဵဝ် ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ၵူမ်ႈႁူၺ်လႄႈ ၵႂႃႇၸွမ်းၵူၼ်းဝႃႉၼႆႉ ႁဵတ်းတိၵ်းတိၵ်းၼႆႉ ဢၼ်ႁဵတ်းမူတ်းယဝ်ႉၼႆႉ ပီႈၼွင်ႉႁဝ်းဝူၼ်ႉတူၺ်းလူး။ ပိုတ်ႇပၢင်တိုၵ်းၸူး RCSS မႃး ၶၢဝ်းတၢင်းပီသွင်ပီမႃးၼႆႉ သမ်ႉလႆႈဢီႈသင်၊ လႆႈပွတ်းႁွင်ႇႁဝ်း လႆႈၵွၼ်းၶေႃၶႃႈၼႄႇ။ ပီႈၼွင်ႉႁဝ်းဝူၼ်ႉတူၺ်း လႆႈပွတ်းႁွင်ႇႁဝ်း လႆႈၵွၼ်းၶေႃၶႃႈ ၶွမ်ႇမိဝ်ႇၼိတ်ႉဝၢၼ်ႈႁႆး တွင်းမၼ်းလႆႈၵွၼ်းၶေႃၶႃႈႁိုဝ်။ ၵဝ်ၶႃႈလၢတ်ႈဝႃႈ ၵွၼ်းၶေႃသဵမ်ၵူၺ်းဢေႃႈ၊ ၵွၼ်းၶေႃၽၵ်းႁႃႈၵူၺ်းဢေႃႈ။ တွမ်ႁၢင်ႈတီႈယူႇတူဝ်ၸဝ်ႈၵဝ်ႇ ယၢမ်ႈယူႇယၢမ်ႈၵိၼ်မႃး ပိူၼ်ႈလိုဝ်ႈပႅတ်ႈလူး။ မၢႆၵူၼ်းမိူင်းဢိတ်းၼႆႉ တေဢဝ်ၼႃႈဝႆႉၵႃႈလႂ်။ ပေႃးမႃးၵျႃႉလႆႈၵျႃႉတေႃႇၵူၼ်းမိူင်း ၽၵ်းၵွင်ႈပွတ်းဢွင်ႈႁႄ တေႃႇၵူၼ်းမိူင်းၵၼ် ၼၼ်ႉပဵၼ်ၼၼ်ႉပဵၼ်ၼႆဢေႃႈ။ ႁႂ်ႈၵူၼ်းမိူင်းႁွင်ႉၸဝ်ႈဢူႈႁဝ်း ၸဝ်ႈႁဝ်း ၸဝ်ႈႁဝ်းဝႃႈ ၸဝ်ႈႁၢၼ်ႁဝ်းဝႃႈ ၸဝ်ႈဢူႈႁဝ်းဝႃႈ ပေႃႈႁဝ်းဝႃႈ ပေႃႈထဝ်ႈႁဝ်းဝႃႈ ပေႃးၵူၼ်းမိူင်းႁွင်ႉ ႁူဝ်ဝႃႈ ပေႃးပိုဝ်းယိပ်း ပိုဝ်းယိပ်း ၵွင်ႈၸိူဝ်းၼၼ်ႉ ၵွင်ႈလီဝႃႈ ၵွင်ႈၶႅမ်ႉဝႃႈ ၵွင်ႈၵျႃႉဝႃႈ သမ်ႉမႃးၵျႃႉတေႃႇၵူၼ်းမိူင်းၵူၺ်းၶႃႈလူး၊ သမ်ႉၵႂႃႇၵျႃႉတေႃႇယၢၼ်ႇသူႇၽူႈၶဵၼ်လူး၊ သမ်ႉမႃးၵျႃႉတေႃႇ RCSS လူး။ RCSS ၼႆႉ ဢမ်ႇၸႂ်ႈလမ်းသွၵ်ႈ လမ်းပိုတ်း လမ်းယိုဝ်း ၶူဝ်းၶဵဝ်လူး။ မိူၼ်ဝႃႉၵေႃႈမိူၼ်ၵၼ်၊ RCSS ၵေႃႈဢမ်ႇလႆႈလမ်းပိုတ်း လမ်းသွၵ်ႈ လမ်းတေႃႇလမ်းယိုဝ်းဝႃႉလူး။ ဢၼ်သွၵ်ႈဢၼ်တဝ်ႇ မိူဝ်ႈလဵဝ်ၼႆႉ ဢူၼ်ၵဝ်ႈၵဝ်ႈၼႃႇ ၵေႃႈပဵၼ်ဝႃႉလႄႈ ဝႃႉၶူဝ်းၶဵဝ်လႄႈ ဝႃႉပၢင်သၢင်းၵေႃႈလူး ပီႈၼွင်ႉႁဝ်းဝူၼ်ႉတူၺ်းလူး။ ပီႈၼွင်ႉႁဝ်းတေထၢင်ႇဝႃႈ မၼ်းတေၵတ်းယဵၼ်ၶႃႈ ပွတ်းႁွင်ႇၼႆႉ။ ဢမ်ႇၵတ်းယဵၼ်လႆႈၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း။ ပေႃးပၼ်ႁႃၼိုင်ႈၵတ်းၵႂႃႇ ပၼ်ႁႃၼိုင်ႈမၼ်းတေပေႃႇပွၵ်ႈမႃး။ ဢမ်ႇသုၵ်ႉဢမ်ႇလိပ်း ၶုၼ်မိူင်းဢမ်ႇသုၵ်ႉဢမ်ႇလိပ်း သိုၵ်းၼမ် ၵၢၼ်သိုၵ်းၼမ် ၵၢၼ်မိူင်းၼမ်ၼၼ်ႉ ႁဵတ်းႁႂ်ႈၵၢၼ်မိူင်းသုၵ်ႉယုင်ႈ ဝၢၼ်ႈမိူင်းဢမ်ႇၼိမ်သဝ်းလႆႈ ၵူၼ်းမိူင်းၵေႃႈဢမ်ႇၼိမ်သဝ်း ၵူၼ်းမိူင်းၵေႃႈဢမ်ႇလႆႈၵတ်းယဵၼ်ၸွမ်း။ ပီႈၼွင်ႉၵူၼ်းမိူင်းတႆးႁဝ်း ၵဝ်ၶႃႈလၢတ်ႈဝႃႈ ယၢမ်ႈလၢတ်ႈမႃးဝႃႈ ပီႈၼွင်ႉႁဝ်း တေၵႂႃႇတႄႇႁိူၼ်းတႄႇယေးတီႈလႂ်ၵေႃႈလႆႈ ပေႃးမၼ်းၵႂႃႇလႆႈ ပူၼ်ႉပႅၼ်လႆႈ ငိူင်ႉဝႄႈလႆႈ ၼႃႇ။ ပေႃးမၼ်းငိူင်ႉဝႄႈလႆႈၵေႃႈ လူဝ်ႇငိူင်ႉဝႄႈၶႃႈ ပွတ်းႁွင်ႇ မၼ်းၵတ်းယဵၼ်လႆႈၶႃႈ ပီႈၼွင်ႉၶႃႈၼႃႇ။ ပဵၼ်သမ်ႉဝႃႈ သိုၵ်းၸၢဝ်းၶိူဝ်းၵေႃႈ ႁုပ်ႈသိမ်းလႆႈၵႂႃႇသေတႃႉၵေႃႈ ၼႆ ဝၼ်းၼိုင်ႈၸဝ်ႉၸဝ်ႉမႃး မၢၼ်ႈၵေႃႈၶိုၼ်းဢဝ်မၢၵ်ႇၶွင်ပွႆႇသႂ်ႇၵၼ်ၶိုၼ်းၵူၺ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈပၢႆးမၢၵ်ႈမီး ပေႃးမၢၼ်ႈဢမ်ႇလႆႈ မၢၼ်ႈၵေႃႈတိုၼ်းယွမ်း၊ ပေႃးမၢၼ်ႈလႆႈ မၢၼ်ႈၵေႃႈယွမ်း ပီႈၼွင်ႉၼႃႇ။ ၸွမ်းၼင်ႇ ပၢင်တိုၵ်း သိုၵ်းၸၢဝ်းၶိူဝ်းသၢမ်ၸုမ်းၶဝ်ၵိုတ်း ဢၼ်လႆႈထွမ်ႇဢဝ်ဢေႃးၸႃႇဢႃႇၼႃႇၶႄႇဝႃႈ တေလႆႈၵိုတ်းပၢင်တိုၵ်းယဝ်ႉၼႆ ၵိုတ်းၵႂႃႇယဝ်ႉ ပီႈၼွင်ႉၼႃႇ။ ၵေႃႈလႆႈၵိုတ်းၵႂႃႇယဝ်ႉ ဝႃႈၶႄႇလႄႈတင်းမၢၼ်ႈၶဝ် ဢုပ်ႇၵုမ်ၵၼ် တင်းသိုၵ်းၸၢဝ်းၶိူဝ်းသၢမ်ၸုမ်းၼႆႉ ပၢႆးမၢၵ်ႈမီးမၼ်း လူင်းတူဝ်ၵၼ် ဢုပ်ႇၵုမ်ၵၼ်လႆႈ ဝႃႈၼႆၸိုင် မၢၼ်ႈၵေႃႈယူႇႁင်းမၢၼ်ႈ သိုၵ်းၸၢဝ်းၶိူဝ်းယူႇႁင်းသိုၵ်းၸၢဝ်းၶိူဝ်း၊ သိုၵ်းၸၢဝ်းၶိူဝ်းၵုမ်းၵမ်ၼႃႈတီႈပွတ်းၼၼ်ႉၵေႃႈ တေလႆႈၽႄပၼ်မၢၼ်ႈ 30% 40% ဝႃႈၼႆၸိုင် တေဝႃႈမၼ်းၵတ်းယဵၼ်ႁႃႉ၊ ၵတ်းယဵၼ်ၶႃႈ ပီႈၼွင်ႉႁဝ်းၶႃႈ၊ ၵတ်းယဵၼ်ယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၼ်ႈၵေႃႈဢမ်ႇယႃႉ မၢၼ်ႈၵေႃႈဢမ်ႇၵဝ်း ၵွပ်ႈပိူဝ်ႈဝႃႈ မၢၼ်ႈၵေႃႈယင်းပဵၼ်ၶုၼ်ယူႇလူး ပီႈၼွင်ႉၼႃႇ၊ မၢၼ်ႈၵေႃႈယင်းပဵၼ်ၶုၼ်ယူႇလူး။ ဢၼ်သိုၵ်းၸၢဝ်းၶိူဝ်းၵေႃႈ သမ်ႉဢမ်ႇလႆႈၵွၼ်းၶေႃ ဢမ်ႇလႆႈထၢင်ႇႁၢင်ႈလူး၊ ယင်းပဵၼ်ၶွၼ်ႉတဝ်ႉၶႄႇ ယင်းပဵၼ်ၶွၼ်ႉတဝ်ႉမၢၼ်ႈယူႇလူး။ ဝၼ်းၼိုင်ႈ ၸဝ်ႉၸဝ်ႉမႃး မၼ်းၵေႃႈတေၵူၼ်ႇပင်းထႅင်ႈၵေႃႈ ယၢမ်ႈႁၼ်ၼႆ ပီႈၼွင်ႉၶႃႈ။ မိူဝ်ႈၵူႈပွၵ်ႈၵေႃႈ မိူၼ်ၼင်ႇ မိူၼ်ၼင်ႇ ၶၢင်လႄႈသင် ၵူဝ်းၵၢင်ႉလႄႈသင်ၼႆႉ ၵူႈပွၵ်ႈ ႁဵတ်းၼႆႉ ၸၼ်ႉၼႆႉ ၸွမ်းမၢၼ်ႈ ၶၢဝ်းတၢင်း 70 ပီ 17 ပီ ယင်းၵူၼ်ႇပင်းလႆႈ ပီႈၼွင်ႉၼႃႇ။ ႁဵတ်းၼႆႉ ၸၼ်ႉၼႆႉ ၸွမ်းမၢၼ်ႈ ၸွမ်းလဝ်ႉၵႆႇ ၸိူဝ်းၼႆႉ မိူဝ်ႈၵူႈပွၵ်ႈၼႆႉ သိုၵ်းၵူဝ်းၵၢင်ႉၶဝ်ၵေႃႈ ႁဵတ်းၼႆႉ ၸၼ်ႉၼႆႉ ၸွမ်းမၢၼ်ႈ မၼ်းယင်းၵူၼ်ႇပင်းလႆႈ ပီႈၼွင်ႉၶႃႈ။ ဝၼ်းၼိုင်ႈ ၸဝ်ႉၸဝ်ႉမႃး ပေႃးဝႃႈ ၵၢၼ်ၽဵဝ်ႈမူၺ်ႉသိုၵ်းတႆးႁဝ်းလႄႈ ၵၢၼ်ၽဵဝ်ႈမူၺ်ႉၸၢဝ်းၶိူဝ်းတႆးႁဝ်းၶႃႈၼႆႉၼႆႉ ဝၢႆးသေသိုၵ်းပွတ်းႁွင်ႇၵတ်းယဵၼ်ယဝ်ႉ သိုၵ်းသၢမ်ၸုမ်းၵတ်းယဵၼ်ယဝ်ႉၼႆႉ ၵဝ်ၶႃႈဝႃႈ ဢမ်ႇႁိုင်ၼၢၼ်း တႃႇၽႅၼ်ၵၢၼ်တႃႇတေၽဵဝ်ႈမူၺ်ႉ သိုၵ်းတႆးႁဝ်းၶႃႈလႄႈ ၸုမ်းယိပ်းၵွင်ႈၵၢင်ႇႁၢၼ်မိၼ်တႆးႁဝ်းၶႃႈ တင်းသဵင်ႈ ဢၼ်ယူႇပွတ်းႁွင်ႇပွတ်းၸၢၼ်း တင်းမူတ်းတင်းသဵင်ႈၼၼ်ႉ မၼ်းတေပေႃႇသီႇမီးမႃးထႅင်ႈ။ သင်ၸိူဝ်ႉဝႃႈ ပလွင်ၵေႃႈ ၵတ်းယဵၼ်ယဝ်ႉ၊ ၵူဝ်းၵၢင်ႉၵေႃႈ ၵတ်းယဵၼ်ယဝ်ႉ၊ မိူၼ်ၼင်ႇ AA ၵေႃႈ ၵတ်းယဵၼ်ယဝ်ႉ ပေႃးၼႆၸိုင် ၼႂ်းၼႃႈတီႈၸုမ်းၸိူဝ်းၼႆႉ တေဢမ်ႇလႆႈမီးပၢင်တိုၵ်းပိုတ်းယိုဝ်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းယူႇၽၢႆႇတႂ်ႈဢေႃးၸႃႇဢႃႇၼႃႇၶႄႇ၊ ယူႇၽၢႆႇတႂ်ႈတိၼ်ၶႄႇ ၼႂ်းသိုၵ်းၸိူဝ်းၼႆႉၵေႃႈ ၵႃႈၼႆႉ သိုၵ်း PDF လူး တေၵႂႃႇယူႇၵႃႈလႂ်လႃႇ။ ပီႈၼွင်ႉႁဝ်းဝူၼ်ႉယူႇ သိုၵ်း PDF တေၵႂႃႇယူႇၵႃႈလႂ်လႃႇ။ ၵႃႈလႆႈထွႆလူင်းၵႂႃႇယူႇတၢင်းပွတ်းယၢင်း ပီႈၼွင်ႉၼႃႇ။ ပွတ်းယၢင်းၼႆႉ ၶႄႇသမ်ႉၵမ်လႆႈ ပီႈၼွင်ႉၼႃႇ။ ယၢင်းၼႆႉ ၶႄႇဢမ်ႇပႆႇၵမ်လႆႈ။ ပေႃးယၢင်းၼႆႉ ၶႄႇၵမ်လႆႈၵေႃႈ မိူၼ်ၼင်ႇသိုၵ်းပလွင်ႁဝ်း မိူၼ်ၼင်ႇသိုၵ်းၵူဝ်းၵၢင်ႉႁဝ်းၵူၺ်း။ ႁဵတ်းမႃးၵေႃႈ တႃႇတေလႆႈလွတ်ႈလႅဝ်းသဝ်းၶေႃၵေႃႈ ဢမ်ႇမီးၵေႃႈၼႃႇ ပီႈၼွင်ႉ။ တီႈတႄႉတႄႉ ႁႂ်ႈပေႃးထိုင်ယိူင်းမၢႆတႄႉတႄႉၵေႃႈ ႁူဝ်ပၢၵ်ႇတဵမ်ၵေႃႈ ဢမ်ႇမီးၵေႃႈၵူၺ်းၼႃႇ။ ႁဵတ်းလီၵႂႃႇ ဢမ်ႇႁဵတ်းၼႆၵႂႃႇ မူႇတႅၵ်ႈၼႃႇ။ ၵွပ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဝၼ်းမိူဝ်ႈၼႆႉ ပေႃးဝႃႈၽႅၼ်ၵၢၼ်ဢၼ်ၼႆႉ ယဝ်ႉယႃႇယဝ်ႉ ၽႅၼ်ၵၢၼ်ၽဵဝ်ႈမူၺ်ႉၸိူဝ်ႉၶိူဝ်းတႆးႁဝ်း ပေႃးၼႆၸိုင် ပေႃးတႆးႁဝ်းၶႃႈဢမ်ႇမီးယဝ်ႉၼႆ ၸိုၵ်းၸၢဝ်းၶိူဝ်းၶဝ် ပိူၼ်ႈႁႆႇၵွင်ႁႆႇမွင်း ႁႆႇၸိုင်ႈယွင်ႈ ပဵင်းယွင်ႈ ပဵင်းယွင်ႈ ပီႈၼွင်ႉၶႃႈၼႃႇ။ တွၼ်ႈသင်သိုၵ်းၶူဝ်းၶဵဝ် ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ယူႇဝၢၼ်ႈႁႆး ပိူၼ်ႈယင်းႁႆႇၵွင်ႁႆႇမွင်း ပဵင်းယွင်ႈ ပဵင်းယွင်ႈ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းမႃး ၽႅၼ်ၵၢၼ်ၽဵဝ်ႈမူၺ်ႉတႆးလႄႈ ဢိုၼ်တႆးႁဝ်းၶႃႈၼႆႉ တိုၼ်းပေႃႇသီႇမီးမႃး ၼၵ်းၼၵ်းၼႃၼႃ။ မိူဝ်ႈလဵဝ်ၼႆႉ မၼ်းမီးမႃးယဝ်ႉ ဢမ်ႇၸႂ်ႈဝႃႈတေမီးၼႃႇ။ ၽႅၼ်ၵၢၼ်ဢိုၼ်တႆး မူၺ်ႉတႆး ဢိုၼ်ၽႅၼ်ႇလိၼ်တႆး ယႃႇႁႂ်ႈလႆႈမီး ၼႂ်းၸရၢင်းၸိူဝ်ႉၶိူဝ်းတႆးၼႆႉၼႆႉ ၽႅၼ်ၵၢၼ်မၼ်းမီးမူတ်းဢႃႈ။ ၶႄႇလႄႈတင်းဝႃႉ ဢွၼ်ႁူဝ်တႄႉၼႃႇ ပီႈၼွင်ႉၶႃႈၼႃႇ ၽႅၼ်ၵၢၼ်မီးမူတ်းယဝ်ႉၶႃႈ။ ပေႃးတႆးႁဝ်းၶႃႈၼႆႉ ဢမ်ႇငွၵ်ႈႁူဝ်လႆႈယဝ်ႉ ၶဝ်ဢိုၼ်တႆးႁဝ်းလႆႈမူတ်းယဝ်ႉၼႆ ၶႄႇၵေႃႈသပၢႆးၸႂ် ၶႄႇၵေႃႈ ၸႂ်ၵေႃႈဢမ်ႇပူႇမႆႈ။ ဢၼ်ပဵၼ်တႆးယူႇတၢင်းသိပ်းသွင်ပၼ်းၼႃး ႁိုဝ် မိူင်းၶွၼ် မိူင်းလၢဝ်း မိူင်းမၢဝ်း ၵူႈသမ်ႇသႅၼ်းပိူင်ၼႆႉၵေႃႈ ၶႄႇၵေႃႈသပၢႆးၸႂ်ဢႃႈ ၶႃႈမၼ်း ပီႈၼွင်ႉၼႃႇ။ ၼႆႉ ၶႄႇၼႆႉ ၽႅၼ်ၵၢၼ်ၽဵဝ်ႈမူၺ်ႉတႆးၼႆႉ မၼ်းတိုၼ်းမီးဝႆႉသေႇသေႇ တၢင်တူဝ်မိုဝ်းမၼ်းၵေႃႈပဵၼ်ဝႃႉ ဝႃႉၵေႃႈ တႃႇတေဢိုၼ်တႆး မၼ်းၵေႃႈတိုၼ်းမီးဝႆႉသေႇသေႇ။ ဝႃႉၼႆႉ တႃႇတေဢိုၼ်တႆးၼႆႉ တၢင်းၶႄႇၼႆႉၵေႃႈ ဢုပ်ႇၵုမ်ၵၼ်ဝႃႈ ပေႃးဝႃႈ ဝႃႉလႆႈၼႂ်းၽႅၼ်ႇလိၼ်တႆးတင်းမူတ်းၼႆႉ တေပဵၼ်မိူင်းယူႇၼၢၼ်ႇ ယူႇၼၢၼ်ႇမိူင်းၶႄႇ တေၶိုၼ်ႈပႃႈတႂ်ႈမိူင်းၶႄႇဝႆႉ မိူၼ်ၼင်ႇ ထႆႇဝၼ်းလႄႈသင် ႁွင်ႇၵူင်းလႄႈသင် ႁွင်ႇၵွင်ႇလႄႈသင်ၼႆႉ ၶႄႇတေဝႆႉပဵၼ်ၸိူင်ႉၼၼ် ပီႈၼွင်ႉႁဝ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဝႃႉၼႆႉ ဢမ်ႇၵူဝ်သင်၊ ဝႃႉဢမ်ႇၵူဝ်ၶူဝ်းၶဵဝ် ဢမ်ႇၵူဝ်ၶူဝ်းလၢႆး ဢမ်ႇၵူဝ်မၢၼ်ႈ ဢမ်ႇၵူဝ်သင် ပီႈၼွင်ႉ။ ၵွပ်ႈပိူဝ်ႈဝႃႈ ဝႃႉၼႆႉ ၶွမ်ႇမိဝ်ႇၼိတ်ႉဝႃႉၼႆႉ လႆႈဢဵၼ်ႁႅင်းတီႈၶႄႇ။ ၶႄႇဝႃႈ ပေႃးမႂ်းလႆႈမိူင်းတႆး သျၢၼ်းသတဵတ်ႉ မႂ်းၼႆၸိုင် မႂ်းၵေႃႈတေလႆႈပဵၼ်မိူင်းယူႇ မိူင်းမူၼ်းထူၼ်းၼိုင်ႈ ဢုပ်ႉပိူင်ႇၽွင်းငမ်း သွင်မိူင်း ၼိုင်ႈဢုပတေႇ မိူၼ်ၼင်ႇႁွင်ႇၵွင်ႇၶဝ် တႆႇဝၼ်းၶဝ် ၸိူဝ်းၼႆႉၼႃႇ ပုင်တႅၵ်ႈမၼ်း။ ၵွပ်ႈပိူဝ်ႈၼႆ ဝႃႉၼႆႉ မီးပဝ်ႉမၢႆထိုင်ၵႂႃႇၵႃႈၼၼ်ႈ ပီႈၼွင်ႉၼႃႇ။ ဢၼ်ၶူဝ်းၶဵဝ်ႁဝ်းၵေႃႈ ႁၢမ်ႈလူဝ်ႇႁၢင်ႈ လူဝ်ႇႁႂ်ႈပႃႇတီႇၶွမ်ႇမိဝ်ႇၼိတ်ႉႁဝ်းၼႆႉ လူဝ်ႇလႆႈယူႇလႆႈဝႆႉ။ ၵွပ်ႈပိူဝ်ႈလၢတ်ႈသင်မႃးၵေႃႈ ပႃႇတီႇႁဝ်းမိူၼ်ၵၼ်ၼႃႇ၊ တၢင်းဢဵၼ်ၼၢၼ်းႁဝ်းမိူၼ်ၵၼ်၊ တၢင်းႁဵတ်းႁဝ်းမိူၼ်ၵၼ်ၼႆႉ၊ တၢင်းၶူဝ်းလၢႆးၼႆႉၼႆႉ ၵွပ်ႈပိူဝ်ႈၸိူင်ႉၼၼ် မိူၼ်တႄႉ။ ၵွပ်ႈပိူဝ်ႈသင်ၼႆ ႁဵတ်းႁႂ်ႈသိုၵ်းၶူဝ်းၶဵဝ် ႁဵတ်းႁႂ်ႈဝႃႉၶဝ် ပၼ်ႁႅင်းဝႃႉၶဝ် ပၼ်ဢဵၼ်ႁႅင်းသိုၵ်းၸၢဝ်းၶိူဝ်းၶဝ် တႃႇတေၽဵဝ်ႈဢုမ်ဢိုၼ်မိူင်းတႆး ၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆးႁဝ်းၼႆႉၼႆႉ ၼႆႉပဵၼ်ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး ပီႈၼွင်ႉႁဝ်းၶႃႈၼႃႈ။ ဢၼ်ပဵၼ်ယၢၼ်ႇသူႇ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး ပဵၼ်ၽႂ်လႄႈလႃႇ၊ ပဵၼ်ၵူၼ်းမိူင်းတႆးႁဝ်းၶႃႈၼႆႉ လႆႈတင်ႈသိုၵ်း RCSS ၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း လူဝ်ႇလႆႈပွင်ႇၸႂ်ဝႆးဝႆးၶႃႈၼႃႈ၊ လႆႈပွင်ႇၸႂ်ၵၼ်။ ၽႅၼ်ၵၢၼ်ဢိုၼ်တႆးႁဝ်းၶႃႈၼႆႉ မၼ်းဢမ်ႇၸႂ်ႈတိုၵ်ႉမီးမႃး၊ မၼ်းမီးမႃးႁိုင်ၼႃႇယဝ်ႉၶႃႈၼႃႈ။ ဢၼ်ၼႆႉမႃးႁိုင်ၼႃႇ။ ႁႅင်းလႃႇ ပိူၼ်ႈသမ်ႉပၼ်ႁႅင်းသိုၵ်းၸၢဝ်းၶိူဝ်းၶဝ် ႁႂ်ႈယႃႉၽႂ်ယႃႉမၼ်း ႁႂ်ႈလႆႈၵႂႃႇၼၼ်ႉ တႆးႁဝ်းၼႆႉ ၵမ်းၼႆႉ ၸဵၼ်ႇၸႃႇ ပႄႉသမ်ႉမႃး တႆးႁဝ်း ၶူဝ်းၶဵဝ်ၶူဝ်းလၢႆး မႃးႁူမ်ႈၵၼ်ၵေႃႈ ၵႃႈႁူႉၵႃႈတေလႆႈတိုၵ်းဝႃႉ၊ ၶူဝ်းၶဵဝ်ၶူဝ်းလၢႆး မႃးႁူမ်ႈၵၼ်ၵေႃႈ ႁူႉၵႃႈတေလႆႈတိုၵ်း TNLA၊ ၶူဝ်းၶဵဝ်ၶူဝ်းလၢႆး မႃးႁူမ်ႈၵၼ်ၵေႃႈ ႁူႉၵႃႈတေလႆႈတိုၵ်းၵူဝ်းၵၢင်ႉ။ ၵွပ်ႈပိူဝ်ႈသင်လႃႇ ပီႈၼွင်ႉၶႃႈ၊ ၵွပ်ႈပိူဝ်ႈဝႃႈ တၢင်းယိူင်းဢၢၼ်းမၼ်းဢမ်ႇမိူၼ်ၵၼ်။ ပလွင်ၶဝ်ၵေႃႈ ၶႂ်ႈလႆႈပလွင်ပီႈၼႆႉ၊ တႆးႁဝ်းၶႃႈၵေႃႈ သမ်ႉဝႃႈ ၶႂ်ႈမိူင်းတႆးႁဝ်းၶႃႈ လွတ်ႈလႅဝ်းသဝ်းၶေႃ။ ၵူဝ်းၵၢင်ႉပိူၼ်ႈၵေႃႈဝႃႈလႆႈ ယႃႇလႆႈၵူဝ်းၵၢင်ႉပီႈၼႆႉ ၵူဝ်းၵၢင်ႉသဝ်းၶေႃ ၵူဝ်းၵၢင်ႉလွတ်ႈလႅဝ်းသဝ်းၶေႃ TNLA လွတ်ႈလႅဝ်းသဝ်းၶေႃ ဝႃႉလွတ်ႈလႅဝ်းသဝ်းၶေႃ။ တႆးႁဝ်းၵေႃႈ သမ်ႉဝႃႈလူဝ်ႇလႆႈလွတ်ႈလႅဝ်းသဝ်းၶေႃ။ ဢၼ်ၶဝ်ယူႇၼႂ်း လွတ်ႈလႅဝ်းသဝ်းၶေႃၼႆႉ ၶဝ်ၵေႃႈယူႇၼႂ်းမိူင်းတႆးႁဝ်းၶႃႈလူး။ ၵွပ်ႈပိူဝ်ႈၼၼ်လႄႈၼႆ ဢမ်ႇဝႃႈၶူဝ်းလၢႆးႁူမ်ႈတင်းၶူဝ်းၶဵဝ် ၶူဝ်းၶဵဝ်ၶူဝ်းလၢႆးၵေႃႈ ၵႃႈတေလႆႈတိုၵ်းတင်းသၢမ်ၸုမ်းၼႆႉလီဢႃႈ ပီႈၼွင်ႉၶႃႈၼႃႈ။ ၵႃႈတေလႆႈတိုၵ်းဢႃႈ ၼႃႈ ၵႃႈတေလႆႈတိုၵ်းဢႃႈ။ တိုၵ်းမၢၼ်ႈ တိုၵ်းသိုၵ်းဢူၺ်းလီ သၢမ်ၸုမ်း သီႇၸုမ်း တိုၵ်းပႃးတင်း ဝႃႉလႅင်းၵွၼ်ႇၼႃႈ ပီႈၼွင်ႉဢႃႈ။ ၵွပ်ႈပိူဝ်ႈသင်လႃႇ ပေႃးဝႃႈႁဵတ်းၵၢၼ်မိူင်း ၸႅတ်ႈၸႅတ်ႈၸၢင်ႇၸၢင်ႇ ႁဵတ်းၵၢၼ်ၸၢဝ်းၶိူဝ်း ၸႅတ်ႈၸႅတ်ႈၸၢင်ႇၸၢင်ႇၼႆ ၵႃႈတေလႆႈတိုၵ်းဢႃႈ မၼ်းတိုၵ်းဢမ်ႇလႆႈၶႃႈ။ မိူၼ်ၼင်ႇၶႃႈဝႃႈၼႃႇ မိူၼ်မိူဝ်ႈလဵဝ်ၼႆႉ သိုၵ်းၶူဝ်းၶဵဝ် ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးၼႆႉ ၵႂႃႇတၢင်းပလွင်ၵေႃႈတိုၵ်း ၵၢၼ်မိူင်းၵေႃႈတိုၵ်း ၵၢၼ်သိုၵ်းၵေႃႈတိုၵ်း ဢမ်ႇၸၢင်ႈၵႂႃႇ။ ၵႂႃႇတၢင်းၵူဝ်းၵၢင်ႉ ၵၢၼ်မိူင်းၵေႃႈတိုၵ်း ၵၢၼ်သိုၵ်းၵေႃႈတိုၵ်း ဢမ်ႇၸၢင်ႈၵႂႃႇ။ ၵမ်းၼႆႉ ၵုမ်ႇပႄႉ RCSS ၼႆႉ ႁွင်ႉဝႃႉမႃးသႂ်ႇၶူဝ်းၶဵဝ် ႁႂ်ႈတႃႇသိုၵ်းလိူင်ၶဵဝ်လႅင် ၼႆႉၼႃႇ ပီႈၼွင်ႉၶႃႈ။ ၵုမ်ႇပႄႉ RCSS ၵူႈၵူၼ်းမိူင်းလႃႇ ၵူႈၵူၼ်းမိူင်းဝႃႈ မႃးပႅတ်ႉ မႃးလႅၼ် မႃးၵဝ်း မႃးၵူၼ်းမိူင်းဝႃႈ ဢမ်ႇၸႂ်ႈဝႃႉ။ ၵမ်းလိုၼ်းသုတ်းမႃး ဢၢႆႈတႆးဢွၼ်ႇ မၼ်းယွမ်းႁပ်ႉဝႃႈ ပဵၼ်ဝႃႉတႄႉ ဝႃႉၸႅတ်ႈ ဝႃႉၸၢင်ႇ သႂ်ႇၶူဝ်းၶဵဝ် သႂ်ႇၶူဝ်းသိုၵ်းၶူဝ်းၶဵဝ်လူင်းမႃး ႁၢမ်ႈသႂ်ႇလူင်းမႃးႁဵတ်းဢီႈသင် မႃးသၢင်ႈပၼ်သင်ဢီႈသင်ပၼ်ႁဝ်း မႃးသၢင်ႈပၼ်လွင်ႈၶိုၼ်ႈယႂ်ႇၼႆႉ မႃးသၢင်ႈပၼ်သဵၼ်ႈတၢင်းၼႆႉ လူင်းၾႆးၾႃႉၼႆႉ ႁူင်းယႃယႃၼႆႉ ႁူင်းႁဵၼ်းၼႆႉ မႃးပွင်ပၼ်ဝၢၼ်ႈ ပၼ်ပွင်ပၼ်မိူင်းတႆးႁဝ်းၼႆႉ မႃးႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ယႃႇပၼ်မၢၼ်ႈဢဝ်မၢၵ်ႇပွႆႇၼႂ်းဝၢၼ်ႈၼႂ်းၼႃးၼႆႉ ၼႆႉၵေႃႈသမ်ႉဢမ်ႇမီးလူး ပီႈၼွင်ႉၶႃႈ။ သမ်ႉမႃးဢဝ်တူၼ်ႈမႆႉတူၼ်ႈတွၵ်ႇ တၢင်ႇၵႃးၶိုၼ်ႈ ပိုတ်ႇၶိုၼ်ႈ ပိုတ်ႇၶိုၼ်ႈ မႃးဢဝ်ထၢၼ်ႇလမ် ပိုတ်ႇၶိုၼ်ႈ ပိုတ်ႇၶိုၼ်ႈ မိူဝ်းတၢင်းမိူင်းၶႄႇ ၼႆႉၼႃႇ ပီႈၼွင်ႉႁဝ်းၶႃႈ ၵူၼ်းမိူင်းတႆးႁဝ်း။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း လႄႈပွင်ႇၸႂ် ယႃႇပေႁွင်ႉတႆးသိုၵ်းတႆးယဝ်ႉ၊ ယႃႇပေႁွင်ႉပႃႇတီႇမႂ်ႇသုင်ၸိုင်ႈတႆး၊ ႁွင်ႉပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး၊ ႁွင်ႉပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆး ၼႆႉ ဢၼ်ၼႆႉ ၸႅတ်ႈၸႅတ်ႈၸၢင်ႇၸၢင်ႇ ဢမ်ႇၽိတ်းၶႃႈ ပီႈၼွင်ႉ ဢမ်ႇၽိတ်း။ ယႃႇပေႁွင်ႉပႃႇတီႇမႂ်ႇသုင်ၸိုင်ႈတႆး၊ ၸိုင်ႈတႆးမၼ်းဢဝ် ပီႈၼွင်ႉၶႃႈၼႃႇ၊ မၼ်းဢဝ်ၸိုင်ႈတႆး ႁိုဝ်ဝႃႈမၼ်းဢဝ်ၸိုဝ်ႈတႆးဝႆႉ မၼ်းဢဝ်ၸိုဝ်ႈမၼ်းၵူၺ်း မၼ်းႁဵတ်းပၼ်ၵေႃႈလႆႈ ၵေႃႈၶႂ်ႈဝႃႈၵေႃႈ ၵေႃႈၸိူင်ႉၼၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ႁႂ်ႈပွင်ႇၸႂ်ဝႆးဝႆးလႄႈၼႆႉ တႃႇၽႅၼ်ၵၢၼ်ဢိုၼ်တႆးႁဝ်းၶႃႈၼႆႉ မၼ်းၵေႃႈမၢၼ်ႈၵူၺ်းၼႆႉ မၢၼ်ႈဢိုၼ်မႃး 77 ပီ တေႃႇႁၼ်ယၢမ်းလဵဝ် မႃးထိုင်သိုၵ်းၸၢဝ်းၶိူဝ်းၼႆႉ ဢိုၼ်ႁဝ်းၶႃႈထႅင်ႈ။ ႁိုဝ်လႆႈဝႃႈဢိုၼ်ၼႃႇ ပီႈၼွင်ႉပွင်ႇၸႂ်ဢိုၼ်တီႈလႂ်။ ပေႃးၶဝ်လႆႈၼႃႈတီႈၼႃႈလိၼ် ၶဝ်ၵေႃႈဢဝ်ၵႂႃႇလူး၊ ၶိူဝ်းတႆးႁဝ်းယူႇၼႂ်းၼၼ်ႉ ဝႃႉၵေႃႈဢဝ်ၵႂႃႇလူး။ တၢင်ႇမူႇတၢင်ႇၸုမ်းၶွင်ၵူၼ်းႁဝ်းၶႃႈၵေႃႈ ဢဝ်ၶႃႈ ပီႈၼွင်ႉႁဝ်းၶႃႈ ၼၼ်ႉၼႃႇ။ ႁဝ်းၶႃႈၺႃးမၢၼ်ႈလႅၼ်မႃး ဢမ်ႇၵႃး ထိုင်မႃးၼႂ်းပီ 2000 ၼႂ်း 5-6 ပီမႃးၼႆႉ ႁဝ်းၶႃႈၺႃးသိုၵ်းၸၢဝ်းၶိူဝ်းလႅၼ်ႁဝ်းၶႃႈတင်းလူင်။ ဢၼ်တီႈဝႃႈ ၼမ်ႉၵတ်ႉတႆးႁဝ်းၶႃႈၼႆႉ ၵႃႈၼႃႇ ၵတ်ႉၼႃႇ ၶႅၼ်ႇၼႃႇ သိုၵ်းတႆးၼႃႇ သမ်ႉၺႃးပိူၼ်ႈလႅၼ်ထႅင်ႈ ပဵၼ်ပီႈၼွင်ႉႁဝ်းၶႃႈ။ ၸဵၼ်ၸႃႉလူး သိုၵ်းတႆးႁဝ်းၼႆႉ သိုၵ်းပွတ်းႁွင်ႇ သိုၵ်းၶွမ်ႇမိဝ်ႇၼိတ်ႉၼႆႉ မူႇပွၵ်ႈၼႆႉ ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ ၵႃႈၼႃႇ ၵတ်ႉၼႃႇ ၶႅၼ်ႇၼႃႇ ပိင်ႇၺႃႇသီႇၼႃႇ ႁိုဝ် သမ်ႉၺႃးပိူၼ်ႈလႅၼ်ထႅင်ႈ။ ၽူႈႁူႉတူဝ်မႃး ဢဝ်ၸွမ်းဝႃႈ ၼႂ်းၸုတ်ႈ ၼႂ်းႁဵတ်းၵၢၼ်ၸဵတ်းၸုမ်းၼႆႉ FPNCC ၼႆႉ ဢၵျွင်းဝႃႈ မၼ်းႁဵတ်းၽႂ်ႁဵတ်းမၼ်းဢူဝ်ႈ၊ မၼ်းဢဝ်ပုၼ်ႈပႆႇပုၼ်ႈမၼ်းဢူဝ်ႈ၊ မၼ်းဢဝ်ပုၼ်ႈပၢင်ႇပႆႇပုၼ်ႈပၢင်ႇမၼ်းဢူဝ်ႈ ၼႆ။ ၽိူဝ်ႇႁူႉတူဝ်မႃး ပီႈၼွင်ႉႁဝ်း ဝူၼ်ႉတူၺ်းလူး။ ၵေႃႈၸမ် လႄႈ ႁူႉတႃမႄႈလူးၼႆ ႁူႉတူဝ်ၵေႃႈမႄႈ ၼိုင်ႈႁူႉၼိုင်ႈႁဵတ်းၵေႃႈမႄႈ ပီႈၼွင်ႉႁဝ်း ဝူၼ်ႉတူၺ်းလူး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ဢၼ်ႁဝ်းၶႃႈ ၺႃးလႅၼ်မႃးၼႆႉ မၢၼ်ႈလႅၼ် မၢၼ်ႈပႅတ်ႈႁဝ်း ၵႃႈသမ်ႉမႃးၺႃး သိုၵ်းၸၢဝ်းၶိူဝ်း မႃးပႅတ်ႈမႃးလႅၼ်ႁဝ်းၶႃႈ ထႅင်ႈၼႆႉ။ ၽိူဝ်ႇၵဝ်ၶႃႈ သမ်ႉလၢတ်ႈလွင်ႈသိုၵ်းၸၢဝ်းၶိူဝ်း တိၵ်းတိၵ်းလႃႈ ၵွပ်ႈပိူဝ်ႈသင်လႃႇၼႆ သိုၵ်းၸၢဝ်းၶိူဝ်းၵေႃႈ မၼ်းဢမ်ႇမီးၽွၼ်းလီပၼ်ၼိူဝ်တႆးႁဝ်း၊ ဢမ်ႇဝႃႈဝႃႉ ဢမ်ႇဝႃႈၶၢင် ဢမ်ႇဝႃႈၶျၢင်း ဢမ်ႇဝႃႈပလွင် ဢမ်ႇဝႃႈပဢူဝ်း ဢမ်ႇဝႃႈ TNLA ဢမ်ႇဝႃႈၵူဝ်းၵၢင်ႉ ဢမ်ႇမီးၽွၼ်းလီပၼ် ၼိူဝ်ၸိူဝ်ႉၸၢတ်ႈတႆးႁဝ်းႁေၵေႃႈ မီးၶႃႈ။ ၵွပ်ႈပိူဝ်ႈသင်ၼႆ ပိူၼ်ႈႁဵတ်းတႃႇၽႂ်တႃႇမၼ်းၵူၺ်းၶႃႈလူး၊ ပိူၼ်ႈၽိူဝ်ႇပႃးတႃႇတႆးလူး။ ဢႁႅင်းဢမ်ႇၽိူဝ်ႇပႃးတႃႇသူလႃႇ၊ ပေႃးႁဝ်းလႆႈၼႃႈတီႈသူၵေႃႈ ၶိူဝ်းတႆးသူမႃးယူႇၸွမ်းႁဝ်းၵေႃႈ ၵႃႈလႆႈတူၺ်းၸွမ်းသူၵေႃႈ ပေႃးႁိုင်ၼၢၼ်းမႃး မၼ်းၵေႃႈပဵၼ်ပဢူဝ်း၊ ပေႃးႁိုင်ၼၢၼ်းမႃး မၼ်းၵေႃႈပဵၼ်ဝႃႉ၊ ပေႃးႁိုင်ၼၢၼ်းၼၢၼ်း မၼ်းမႃးပဵၼ်ၵူဝ်းၵၢင်ႉၵႂႃႇ ပဵၼ်ၶၢင်ၵႂႃႇ ပဵၼ်ပလွင်ၵႂႃႇ ပဵၼ်ၵူဝ်းၵၢင်ႉၵႂႃႇလူး၊ ပေႃးႁိုင်ၼၢၼ်းၼၢၼ်းမႃး ပေႃးဝႃႈမၢၼ်ႈပၼ်ႁဵတ်းမၢတ်ႈပုင်ႇတိၼ်ႇပလွင်ၵေႃႈ တႆးၵေႃႈ ၵႃႈလႆႈႁဵတ်းမၢတ်ႈပုင်ႇတိၼ်ႇပလွင်၊ ပေႃးမၢၼ်ႈပၼ်ႁဵတ်းမၢတ်ႈပုင်ႇတိၼ်ႇၵူဝ်းၵၢင်ႉၵေႃႈ ဝႃႈႁဝ်းသငူပ်ႉသိုၵ်းၵၼ် ႁဝ်းတူၵ်းလူင်းၵၼ်လႆႈ ပၢႆးဝၢင်းမီးၵေႃႈ တႆးႁဝ်းၶႃႈယူႇၸိူင်ႉၼၼ်ၵေႃႈ ၵဝ်ပဵၼ်တႆး ပေႃးတူၺ်းၼႂ်းမၢတ်ႈပုင်ႇတိၼ်ႇ ပဵၼ်ပလွင် ပဵၼ်တဢၢင်း ပဵၼ်ၵူဝ်းၵၢင်ႉ ၼၼ်ႉၼႃႇ ပီႈၼွင်ႉၶႃႈ။ မိူၼ်ၵူၼ်းမိူင်းတႆး ၵူၼ်းမိူင်းထႆး ႁဝ်းမႃးယူႇၼႂ်းမိူင်းထႆးၼႆႉၼႃႇ ၵဝ်ပဵၼ်တႆးၼႆႉ မႃးတူၺ်း သၼ်ၶျၢတ်ႈထႆးၼႆႉလူး ပီႈၼွင်ႉၶႃႈ။ ၼၼ်ႉၼႃႇ ပီႈၼွင်ႉၶႃႈ။ ႁဝ်းႁဵတ်းၵၢၼ်မိူင်းထႆး ႁဵတ်းၵၢၼ်မိူင်းလႂ်ၼႆႉ ဢမ်ႇလႆႈလူး ပီႈၼွင်ႉၶႃႈ။ မႃးႁဵတ်းၵၢၼ်မိူင်းထႆး ဢမ်ႇလႆႈလူး၊ ႁဵတ်းၵၢၼ်မိူင်း ဢမ်ႇလႆႈလူး။ မၼ်းဢမ်ႇၸႂ်ႈၵၢၼ် မၼ်းဢမ်ႇၸႂ်ႈၶွင် ပုၼ်ႈၽွၼ်းလီၶွင်မိူင်းထႆးလူး၊ မၼ်းႁဵတ်းၵၢၼ်မိူင်းထႆးလႆႈလူး ပီႈၼွင်ႉၶႃႈ။ ပီႈၼွင်ႉ ဝူၼ်ႉလီလူး။ ၵမ်းၼၼ်ႉ သုတ်းမႃး တႆးၵႂႃႇယူႇလႂ် ၶိူဝ်းငဝ်းႁၢၵ်ႈငဝ်းယၢင်ႇမၼ်း ၵူၼ်ႇပင်းၵႂႃႇ ပၢႆမၼ်းၵေႃႈ ၵႃႈလႆႈယဵၼ်း ၵႃႈလႆႈပဵၼ်ပိူင်ၵႂႃႇ ၵူႈသမ်ႇသႅၼ်းပိူင်ယဝ်ႉ။ ဢမ်ႇဝႃႈလွင်ႈၵႂၢမ်း လွင်ႈၸိူဝ်ႉ လွင်ႈလိူတ်ႈ လွင်ႈၼိူဝ်ႉ လွင်ႈၵူႈသမ်ႇသႅၼ်းပိူင်ၵေႃႈ ယဵၼ်းပဵၼ်ပိူင်ၵႂႃႇမူတ်းယဝ်ႉ။ ၶဝ်ၸိုဝ်ႈဝႃႈ တႆးမိူၼ်ၼင်ႇၽၵ်းၵိူဝ်ဝႆႉယဝ်ႉ။ ၵဝ်ပဵၼ်တႆး ၵဝ်ပဵၼ်တႆး ႁဵတ်းၵၼ်လႆႈဝႃႈၸိူင်ႉၼၼ်ၵူၺ်း။ ၶိုဝ်းလႆႈဝႃႈၼၼ်ၼႃႇ ပီႈၼွင်ႉ တူၺ်းဢဝ် ပီႈၼွင်ႉတႆး မႄႈႁွင်ႈသွၼ် ၵဝ်ပဵၼ်တႆး ပီႈၼွင်ႉၵဵင်းႁၢႆး ပီႈၼွင်ႉၵဵင်းမႆႇ ႁဝ်းၸိူဝ်းၼႆႉ ၵဝ်ပဵၼ်တႆး ပီႈၼွင်ႉသိပ်းသွင်ဝၼ်းၼႃး ၵဝ်ပဵၼ်တႆးၵၼ်ၼႃႇ သမ်ႉ ၽႂ်ဢုပ်ႉပိူင်ႇၽွင်းငမ်းပဵၼ်ၶႄႇ ပေႃးတူၺ်းမၢတ်ႈပုင်ႇတိၼ်ႇၼေႃႈ ယူႇၼၢၼ်ႇ ၶျႆးၼႃး တွင်းၸႂ် ပီႈၼွင်ႉတွင်းၸႂ် မိူၼ်တႆးယူႇၼႂ်းမိူင်းမၢၼ်ႈၼႆႉ မိူဝ်ႈလဵဝ်ၼႆႉ တူၺ်းၼႃႇၼေႃႈ ၵဝ်ပဵၼ်တႆးၼႆႉ ပေႃးၵႂႃႇတူၺ်းမၢတ်ႈပုင်ႇတိၼ်ႇ လုၵ်ႉတီႈလႂ်မႃး ၵမ်ႇၽႃႇပိူၼ်ႈ ၵႂႃႇဢမေႇရိၵၢၼ်ႇ ၵႂႃႇဢင်းၵိတ်ႉ ၾရင်ႇသဵတ်ႈ ၵျႃႇမၼီႇ ပိူၼ်ႈတူၺ်းၼႂ်းမၢတ်ႈပုင်ႇတိၼ်ႇ ပိူၼ်ႈဝႃႈပဵၼ်တႆး သေတႃႉၵေႃႈ သမ်ႉယူႇၼႂ်းမိူင်းမၢၼ်ႈ မၢၼ်ႈပဵၼ်ၶုၼ်လူး ပိူၼ်ႈဝႃႈၵူၼ်းမိူင်းမၢၼ်ႈၼႆႉ ပိူၼ်ႈဝႃႈပဵၼ်တႆး ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ဢၼ်ၼၼ်ႉၵေႃႈ ပီႈၼွင်ႉႁဝ်းၶႃႈ လူဝ်ႇလႆႈပွင်ႇၸႂ်ၼႃႇ ၵဝ်ၶႃႈမႃးလၢတ်ႈၼႄလွင်ႈ ၶိူဝ်းၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆးၼႆႉ ယႃႇပေႁွင်ႉသိုၵ်းတႆးယဝ်ႉၼႃႇ။ ဢမ်ႇလူဝ်ႇႁွင်ႉသိုၵ်းတႆးၵေႃႈလႆႈယဝ်ႉ၊ လူဝ်ႇႁွင်ႉဝႃႈ ၶူဝ်းၶဵဝ်ၶွမ်ႇမိဝ်ႇၼိတ်ႉဝၢၼ်ႈႁႆး ၵႃႈၼၼ်ႉၵူၺ်း ပီႈၼွင်ႉၼႃႇ။ ႁွင်ႉပွတ်းႁွင်ႇၼႆၵေႃႈ သမ်ႉပႆႇၵိုင်ႇဢႃႇပႃးၵမ်းၼႆႉ။ သိုၵ်းၶူဝ်းၶဵဝ်ၶွမ်ႇမိဝ်ႇၼိတ်ႉပွတ်းႁွင်ႇၼႆႉ ဝၢၼ်ႈႁႆး သိုၵ်းၶူဝ်းၶဵဝ်ပွတ်းႁွင်ႇ သိုၵ်းၶူဝ်းၶဵဝ်ၶွမ်ႇမိဝ်ႇၼိတ်ႉပွတ်းႁွင်ႇၼႆၵေႃႈ ၵိုင်ႇဢႃႇ လူဝ်ႇလႆႈႁွင်ႉဝႃႈ သိုၵ်းၶူဝ်းၶဵဝ်ၶွမ်ႇမိဝ်ႇၼိတ်ႉဝၢၼ်ႈႁႆး ၵႃႈၼၼ်ႉၵူၺ်းလႄႈ။ ၵွပ်ႈပိူဝ်ႈ ၶဝ်ဢုပ်ႉပိူင်ႇတီႈဝၢၼ်ႈႁႆး ၸိူဝ်းၼၼ်ႉ ပီႈၼွင်ႉၶႃႈ ၸိူဝ်းၼၼ်ႉၵူၺ်း ပွၼ်ႉတွၼ်ႈၼိုင်ႈၼၼ်ႉ ၸိူဝ်းၼၼ်ႉၵူၺ်းလူး။ ၶဝ်ဢုပ်ႉပိူင်ႇလႆႈတင်းပွတ်းႁွင်ႇတင်းမူတ်းလူး။ ပေႃးၸွမ်းၼင်ႇၶဝ်လၢတ်ႈ ၶူၵ်ႉလၢႆးလႆႈဝႃႈ ပွတ်းႁွင်ႇၼႆႉ ႁဝ်းတႅပ်းတတ်း ႁဝ်းလႆႈဢုပ်ႉပိူင်ႇၽွင်းငမ်း ႁဝ်းလႆႈဝၢင်းၽႅၼ်ဢုပ်ႉပိူင်ႇၽွင်းငမ်းၵႂႃႇ တွင်ႇပႅတ်ႈၵူၼ်းမိူင်း တွင်ႇလႅၼ်ၵူၼ်းမိူင်းၼၼ်ႉ တွင်ႇမႃးၼႃႈဢၢႆတၢမ်ႇၶၢၼ်ႉ တွင်ႇမၼ်းဢုပ်ႉပိူင်ႇလႆႈၶူဝ်းၶဵဝ်။ သူမိူဝ်းယူႇပွတ်းၸၢၼ်းၼႆႉ ဢၼ်သူလူဝ်ႇလႆႈႁဵတ်းၵေႃႈ မိူဝ်းႁဵတ်းဢၼ်ပွတ်းၸၢၼ်းၼႆႉ ဢၼ်ႁဝ်းလႆႈႁဵတ်းပွတ်းႁွင်ႇၼႆႉ ႁဝ်းလႆႈႁဵတ်း ႁဝ်းလႆႈဢုပ်ႉပိူင်ႇ ႁဝ်းလႆႈဝၢင်းၽႅၼ်ၵူၺ်း တႃႇတေဢုပ်ႉပိူင်ႇၵူၼ်းမိူင်း တႃႇတေ ၽတ်ႉထၼႃး ၼႂ်းၵႂၢမ်းထႆးဝႃႈ ၽတ်ႉထၼႃး တႃႇတေပူၵ်းပွင် ႁႂ်ႈၶိုၼ်ႈယႂ်ႇမႂ်ႇသုင် ၶိုၼ်ႈသၢင်ႈၶိုၼ်ႈတၼ်း ဢမ်ႇဝႃႈလွင်ႈၵူႈၸႃႉၸႃႉ ၵူႈလၢႆးလၢႆး ပၢႆးၵူႈလွင်ႈလွင်ႈၼၼ်ႉ သူလူင်းဢႃႇယုပေႃးၸၢၼ်းလႄႈ သူယႃႇပေၶဝ်ႈမႃး ၶဝ်ႈမႃးၵေႃႈ လူင်းၵႂႃႇလႄႈၼႆ ႁဵတ်းႁႂ်ႈၸဝ်ႈယွတ်ႈသိုၵ်းၵေႃႈ ထွႆပၼ်ၼႆ ဢမ်ႇပိုတ်ႇၼႃႈသိုၵ်းၸူး တင်ႈလၵ်းႁႂ်ႈယိုဝ်းႁႂ်ႈထွႆ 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 ထွႆ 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 တေႃႇပေႃးလႆႈဢွၵ်ႇပူၼ်ႉမႃးယူႇပွတ်းၸၢၼ်း သမ်ႉလူင်းမႃးသုၵ်ႉသၵ်ႉမိူၼ်ၵဝ်ႇ ယူႇပွတ်းၸၢၼ်းၼႆႉ ထႅင်ႈပီႈၼွင်ႉႁဝ်းဝူၼ်ႉၼႆႉလူး ၼႆႉ ၸဵၼ်ႇၸႃႇလူး တွင်းႁွင်ႉ ပႃႇတီႇၶွမ်ႇမိဝ်ႇၼိတ်ႉ ၽဵဝ်ႈမူၺ်ႉၶၢဝ်းၸိူဝ်ႉ ၸၢဝ်းၶိူဝ်းတႆးႁဝ်းၶႃႈ တွင်းမၼ်းမႅၼ်ႈ မႅၼ်ႈၶႃႈ ပီႈၼွင်ႉၶႃႈ။ ပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆး ၽဵဝ်ႈမူၺ်ႉၸၢဝ်းၶိူဝ်းတႆး မၼ်းဢမ်ႇၽိတ်းဢမ်ႇပိူင်ႈ မိူၼ်ၵိူင်းၵႂၢင်လႂ် ပီႈၼွင်ႉၶႃႈ။ ဢမ်ႇမိူၼ်ၵိူင်းၶႃႈ။ မၼ်းတိုၼ်းၽဵဝ်ႈမူၺ်ႉၸၢဝ်းၶိူဝ်းတႆး ပေႃးဝႃႈတႆးႁဝ်းၶႃႈၼႆႉ ပဵၼ်ယၢၼ်ႇသူႇမၼ်းၵမ်းလဵဝ်။ ယၢၼ်ႇသူႇၶူဝ်းၶဵဝ် မီးၽႂ်၊ မၢၼ်ႈၵေႃႈ ဢမ်ႇၸႂ်ႈယၢၼ်ႇသူႇၶူဝ်းၶဵဝ်၊ ၵူဝ်းၵၢင်ႉၵေႃႈ ဢမ်ႇၸႂ်ႈယၢၼ်ႇသူႇသိုၵ်းၶူဝ်းၶဵဝ်၊ ပလွင်ၵေႃႈ ဢမ်ႇၸႂ်ႈ၊ တဢၢင်းၵေႃႈ ဢမ်ႇၸႂ်ႈယၢၼ်ႇသူႇၶွင်သိုၵ်းၶူဝ်းၶဵဝ်။ ၶၢင်ၵေႃႈ ဢမ်ႇၸႂ်ႈယၢၼ်ႇသူႇၶွင်သိုၵ်းၶူဝ်းၶဵဝ်၊ ဝႃႉၵေႃႈ ဢမ်ႇၸႂ်ႈယၢၼ်ႇသူႇၶွင်သိုၵ်းၶူဝ်းၶဵဝ်။ ဢၼ်ယၢၼ်ႇသူႇသိုၵ်းၶူဝ်းၶဵဝ် ပဵၼ်ၵူၼ်းမိူင်းတႆးႁဝ်းၶႃႈလႄႈ ပဵၼ် RCSS။ ၸဵၼ်ႇတႃႇထတ်းတူၺ်းလီ ပီႈၼွင်ႉႁဝ်းၶႃႈ။ ၵႃႈၼႆႉ ဢၼ်ၶဝ်ယိပ်းၵွင်ႈႁႂ်ႈၵဵပ်း ပေႃႈမႄႈၵူၼ်းမိူင်းၵႂႃႇ ၶဝ်လႆႈယိပ်းဝႆႉ၊ လိူဝ်ႁႂ်ႈယိုဝ်း RCSS လႄႈ ႁႅမ်ပေႃႈမႄႈၵူၼ်းမိူင်းတၢႆ บังคับ တဵၵ်းတဵင် ပေႃႈမႄႈၵူၼ်းမိူင်းတႆး ၸၢင်ႈႁဵတ်းတီႈၽႂ်။ တေႁဵတ်းၸၢဝ်းၶိူဝ်းပလွင်ၵေႃႈဢမ်ႇလႆႈ၊ တေႁဵတ်းၸၢဝ်းၶိူဝ်းဝႃႉၵေႃႈဢမ်ႇလႆႈ၊ တေႁဵတ်းၸၢဝ်းၶိူဝ်းၵူဝ်းၵၢင်ႉၵေႃႈ တေဢမ်ႇလႆႈလူး။ လိူဝ်ႁဵတ်းၸၢဝ်းၶိူဝ်းတူဝ်ၸဝ်ႈၵဝ်ႇ ႁႂ်ႈဝၢၼ်ႈတႆးႁၢမ်း ၵျွင်းႁၢမ်း ၵႂႃႇတိၵ်းတိၵ်းၼႆႉ။ ၵႃႈၼၼ်ႉၵူၺ်းၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်ၼႆ သိုၵ်းၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ ဢၼ်ပဵၼ်ယၢၼ်ႇသူႇၶွင်ၶဝ်ၼႆႉ ပဵၼ်ၵူၼ်းမိူင်းတႆးႁဝ်းၶႃႈ။ လႄႈ ၶဝ်ၸင်ႇလႆႈบังคับဝႃႈ တဵၵ်းတဵင်ၵူၼ်းမိူင်းတႆး ၽႂ်တေဢမ်ႇလႆႈပၼ်ႁႅင်းၶူဝ်းလၢႆး၊ ၽႂ်တေဢမ်ႇလႆႈပၼ်ၶဝ်ႈၶူဝ်းလၢႆး၊ ၽႂ်တေဢမ်ႇလႆႈၵမ်ႉၶႅမ်ၶူဝ်းလၢႆး၊ ၽႂ်တေဢမ်ႇလႆႈဢဝ်ၶၢဝ်ႇၶူဝ်းလၢႆး၊ ၽႂ်တေဢမ်ႇလၢတ်ႈလွင်ႈလူၺ်ႈၶူဝ်းလၢႆး တိၼ်ဝႃႈၼၼ်ၵမ်းလဵဝ်။ ၼႆယဝ်ႉ ပီႈၼွင်ႉၶႃႈ ၵဝ်ၶႃႈမႃးထတ်းပၼ်ပီႈၼွင်ႉၶႃႈဝႃႈ ဢဝ်ပေႃးပီႈၼွင်ႉႁဝ်းယူႇ မႃးထတ်းတူၺ်းလူး သိုၵ်းၶူဝ်းၶဵဝ်ၼၼ်ႉ ယၢၼ်ႇသူႇၽူႈၶဵၼ်မၼ်းပဵၼ်ၽႂ်ဢဝ်။ ပဵၼ်မၢၼ်ႈႁႃႉ ၵေႃႈမၼ်းၵေႃႈၵႂႃႇၵွတ်ႇၶေႃးမၢၼ်ႈယူႇ။ ပဵၼ်ဝႃႉႁႃႉ မၼ်းၵေႃႈၵွတ်ႇၶေႃးဝႃႉ လူင်းမႃးသုၵ်ႉယုင်ႈၼႂ်းမိူင်းတႆးယူႇလူး။ ပွတ်းႁွင်ႇၼၼ်ႉ ပဵၼ်ၽႂ်လႆႈ ယၢၼ်ႇသူႇၶူဝ်းၶဵဝ် မီးၽႂ်လႆႈ ၵူဝ်းၵၢင်ႉ TNLA ၶၢင် ရခိုင် ၶဝ်ၵေႃႈပဵၼ်ၸုမ်းလဵဝ်ၵၼ် ပဵၼ်ဢူၺ်းလီၵၼ် ဢူၺ်းလီထႃႇဝရႃႉလူး။ ပီႈၼွင်ႉႁဝ်းၼႆႉလူး ၵမ်းၼႆႉ ၼႂ်းမိူင်းတႆးႁဝ်း ဢၼ်ၵူၼ်းမိူင်းတႆး ယၢပ်ႇၽိုတ်ႇယူႇၼႆႉ ၽႂ်မႃးသုၵ်ႉယုင်ႈ ၽႂ်မႃးဢူၼ်ၵဝ်း ၽႂ်မႃးႁုပ်ႈသိမ်းဢႃႇၼႃႇ ဢမ်ႇၸႂ်ႈ RCSS လူး ပဵၼ်မၢၼ်ႈလူး ပီႈၼွင်ႉၶႃႈ။ ၶဝ်ၸင်ႇမႃးၽဵဝ်ႈ RCSS မႃးၽဵဝ်ႈၵူၼ်းမိူင်းတႆး ၵေႃႈဝႃႈၼၼ်ၼႆ။ ပေႃးၽဵဝ်ႈလႆႈ RCSS ၵေႃႈ တေၽဵဝ်ႈလႆႈၵူၼ်းမိူင်းတႆး၊ ပေႃးၽဵဝ်ႈလႆႈၵူၼ်းမိူင်းတႆးၵေႃႈ တေၽဵဝ်ႈလႆႈ RCSS ၼၼ်ႉလႄႈ။ ၼႂ်းၽႅၼ်ၵၢၼ်ၽဵဝ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢၼႃႇၵၢတ်ႈတၢင်းၼႃႈၵႂႃႇ တၢင်းၼႃႈ တင်းမူတ်းတင်းသဵင်ႈၼႆႉ တိုၼ်းလုတ်ႈၵိူင်းၵႂႃႇတင်းလၢႆၶႃႈ ပီႈၼွင်ႉၶႃႈ။ ၵမ်းပိူၼ်ႈႁႂ်ႈသိုၵ်းၸၢဝ်းၶိူဝ်းသၢမ်ဢူၺ်းလီၶဝ်မႃး ဝႅတ်ႉလွမ်ႉယိုဝ်း RCSS တီႈၼႆႈၵေႃႈ ပဵၼ်လႆႈထႅင်ႈ ပီႈၼွင်ႉၼႃႈ။ ၶဝ်တိုၼ်းၽဵဝ်ႈဝႆႉပဵၼ်ၵၼ်တႆးၼႆႉမႃးၼႃႈ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႈ ၸွမ်းၼင်ႇၵဝ်ၶႃႈလၢတ်ႈမႃးၼႆႉ ပီႈၼွင်ႉႁဝ်းထတ်းတူၺ်းလီလီ ယၢၼ်ႇသူႇၶူဝ်းၶဵဝ်ပဵၼ်ၽႂ်လႆႈ မီးၶႃႈလူး။ ဢၼ်ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ပွင်ႇၸႂ်ၼမ်ၼမ် ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ။ ပိူၼ်ႈဢိုၼ်ႁဝ်း ဢမ်ႇၸႂ်ႈတေဢိုၼ် ပိူၼ်ႈဢိုၼ်မႃးယဝ်ႉၶႃႈ။ ဢိုၼ်ယဝ်ႉ သင်ပဵၼ်ငူးဢိုၼ်ၶဵတ်ႇၵေႃႈ တိုၵ်ႉဢိုၼ်ၶႃမၼ်း ၶဝ်ႈၵႂႃႇပၢႆတိၼ်ယဝ်ႉ ၶဝ်ႈၵႂႃႇမၢၵ်ႇတွင်ႇၼွင်ယဝ်ႉ ၶဝ်ႈၵႂႃႇၶႃလူင်ယဝ်ႉ ၶဝ်ႈၵႂႃႇထိုင်ဢႅဝ်ယဝ်ႉ။ ဢၼ်ပိူၼ်ႈဢိုၼ်တႆးႁဝ်းၶႃႈၼႆႉ မၢၼ်ႈဢိုၼ်သိုၵ်းၸၢဝ်းၶိူဝ်းၶဝ် ဢိုၼ်ဝႃႉ ဢိုၼ်တႆးၼႆႉ ဢိုၼ်ပွတ်းႁွင်ႇပွတ်းၸၢၼ်းၼႆႉ ဢိုၼ်ထိုင်ဢႅဝ်မၼ်းၼေႃႈၶႃႈ။ တေထိုင်ၼႃႈဢူၵ်း တေထိုင်ႁူဝ်ဝႃႇ တေထိုင်သူပ်း တေထိုင်ႁူတႃ တေတဵမ်တင်းႁူဝ်ၵႂႃႇ ဢမ်ႇပေႃးႁိုင်ယဝ်ႉ ပိူၼ်ႈဢိုၼ်တႆးႁဝ်းၶႃႈၼႆႉ။ ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ႁႂ်ႈပွင်ႇၸႂ်ဝႆႉ ၵမ်ႉထႅမ် RCSS ပေႃးၶႂ်ႈၶိူဝ်းတႆးႁဝ်းၶႃႈမီး ၵမ်ႉထႅမ် RCSS ပေႃးၶႂ်ႈၶိူဝ်းတႆးႁဝ်းၶႃႈမီး ၼႃႈ ပီႈၼွင်ႉၶႃႈၼႃႈ။ ဢၼ်ယၢၼ်ႇသူႇ RCSS ၼႆႉ မီးထႅင်ႈတင်းၼမ် ၵဝ်ၶႃႈလၢတ်ႈဝႆႉယူႇ။ RCSS ပဵၼ်ယၢၼ်ႇသူႇ ပဵၼ်ယၢၼ်ႇသူႇပိူၼ်ႈၼႃႈ ဢမ်ႇၸႂ်ႈၶႃႈ။ ပိူၼ်ႈမႃးပဵၼ်ယၢၼ်ႇသူႇႁဝ်း ပိူၼ်ႈၵူဝ် RCSS ယႂ်ႇ ၵူဝ် RCSS မီးဢဵၼ်ႁႅင်းယႂ်ႇၶႃႈ။ ဢၼ်ၼၼ်ႉၼႆႉ ယၢၼ်ႇသူႇ RCSS ၼႆႉ ၶိုဝ်းမၢၼ်ႈယူႇယဝ်ႉ ပီႈၼွင်ႉၼႃႈ မၢၼ်ႈယူႇယဝ်ႉ။ ဢၼ်ၼၼ်ႉ ပႆႇပေႃႇသေ မီးမႃးထႅင်ႈၼႆႉ မီးယူႇၼႆႉ ဢမ်ႇႁတ်းလၢတ်ႈၼႆႉ မၼ်းပဵၼ်သိုၵ်းၸၢဝ်းၶိူဝ်း ယၢၼ်ႇသူႇ RCSS ပီႈၼွင်ႉၼႃႈ ပဵၼ်သိုၵ်းၸၢဝ်းၶိူဝ်း ၶိုဝ်းပဵၼ်သိုၵ်းၸၢဝ်းၶိူဝ်း ပေႃး RCSS မိူဝ်းၶိုၼ်းၵေႃႈ တေလႆႈယိုဝ်းဢႃႈ ၵေႃႈလႆႈလေႃႇၵၼ်ၼႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈ RCSS ဢၼ်ဢဝ်မိူင်းတႆးႁဝ်း လႅဝ်းသေႃးၶေႃလူး။ မိူင်းတႆးႁဝ်းၶႃႈၼႆႉ ဢမ်ႇၸႂ်ႈမီးလွႆတႆးလႅင်းၵူၺ်းလူး ၸဵတ်း ဢမ်ႇၸႂ်ႈမီးလွႆတႆးလႅင်း သူမၼ်းၵေႃႈၸႂ်ႈတႄႉ မိူင်းတႆးၶႃႈ 6200 လၵ်း မႆႉတင်းၵႂၢင်ၵႅပ်ႈမၼ်း ပီႈၼွင်ႉၵူၼ်းမိူင်းတႆးၶႃႈ ႁူႉၼႂ်းပရဝတ်ႉသၢတ်ႈ ၼႂ်းသိုၵ်းပိုၼ်းၵေႃႈမီး ပီႈၼွင်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶႃႈႁူႉလူး။ ၵွပ်ႈပိူဝ်ႈၼၼ်လႄႈၼႆ မၢၼ်ႈပဵၼ်မၢႆလဵၵ်ႈၼိုင်ႈ RCSS ႁဵတ်းသင် RCSS သမ်ႉၼႆႉ ၵေႃႈႁဵတ်းၵေႃႉမၢၼ်ႈၼၼ်ႉၼႃႇ ၵွပ်ႈပိူဝ်ႈ ၵၢၼ်ယူႇလွတ်ႈတၢင်းၵၢၼ်မိူင်း ၵၢၼ်ယူႇလွတ်ႈတၢင်းၵၢၼ်သိုၵ်း မိူဝ်ႈၽွင်းၸူႉသိုၵ်းသူႁႅင်း မိူဝ်ႈၽွင်းၸူႉဢဵၼ်ႁႅင်းဝႆႉ မၢၵ်ႇမိုဝ်းၸိုၼ်းယၢမ်း ၵူႈသၢမ်သႅၼ်ပိူင်ၼႆႉၼႆႉ ႁဵတ်းၵေႃႉယၢၼ်သူ လႆႈၽွၼ်းလီၵေႃႈ ၵႃႈတေလႆႈႁဵတ်းၵေႃႉဢူၺ်းလီ သမ်ႉလႆႈၽွၼ်းလီပၼ်ၵူၼ်းမိူင်းၵေႃႈ မၼ်းၵေႃႈမီးထူးသင်။ ႁဵတ်းၵေႃႉယၢၼ်သူ သမ်ႉပဵၼ်ၽွၼ်းလီတႃႇၵူၼ်းမိူင်း ၵေႃႈလီလႆႈႁဵတ်းၵေႃႉယူႇ။ ၵွပ်ႈပိူဝ်ႈဝႃႈ ၵၢၼ်ႁဵတ်းၵေႃႉၼၼ်ႉ ႁဝ်းဢမ်ႇလႆႈမၵ်းမၼ်ႈပဵၼ်ဝႃႈ ဢူၺ်းၵေႃႉလီထႃႇဝရႃႉ။ RCSS ၼႆႉ မၵ်းမၼ်ႈမၢၼ်ႈဝႃႈပဵၼ်ဢူၺ်းၵေႃႉလီ RCSS မၢၼ်ႈၼႆႉပဵၼ်ထႃႇဝရႃႉ NCA တႃႇသေႇၼႆႉ တႄႉ ဝၼ်းၼိုင်ႈၸဝ်ႉၸဝ်ႉမႃး မၼ်းၵေႃႈလႅၵ်ႈလၢႆႈလွင်ႈ NCA ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ၸူင်ႈၶိင်းၸင်ႇဝႃႈ ၵၢၼ်မိူင်းၵၢၼ်သိုၵ်းၵၼ်ၵူၺ်း ပီႈၼွင်ႉၶႃႈၼႃႇ။ မၢင်မဵဝ်းၼႆႉ ၵႃႈလႆႈႁဵတ်းၵေႃႉယၢၼ်သူ ႁဵတ်းၸွမ်း ႁဵတ်းၵေႃႉယၢၼ်သူလႄႈ ႁဵတ်းပရယူတ်ႇလႆႈ ႁဵတ်းၽွၼ်းလီလႆႈ ႁဵတ်းလွင်ႈၶိုၼ်ႈယႂ်ႇ ၶိုၼ်ႈသၢင်ႈၶိုၼ်ႈသုင်လႆႈ တေလႆႈႁဵတ်းၵေႃႉဢူၺ်းလီသမ်ႉ ဢမ်ႇပဵၼ်ၽွၼ်းလီၵူၼ်းမိူင်း ဢမ်ႇပဵၼ်ၽွၼ်းလီၸိူဝ်ႉၸၢတ်ႈၽႅၼ်ႇလိၼ် ႁဵတ်းပႅတ်ႈလွၵ်ႇပႅတ်ႈလၢႆၼႃႇ ပီႈၼွင်ႉၶႃႈ။ မိူၼ်ၼင်ႇ ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆးၼႆႉ ႁဵတ်းၵေႃႉသိုၵ်းၸဵတ်းၸုမ်းၼၼ်ႉ သမ်ႉ ၵမ်းလိုၼ်းသုတ်းမႃး မႃးၼႄၵူၼ်းမိူင်း ယႃႇပေပၢႆႈလႄႈ ယႃႇပေပွႆႇပႅတ်ႈၽႅၼ်ႇလိၼ်သူလႄႈ သူပေပွႆႇၽႅၼ်ႇလိၼ်သူ ဝႃႈယူႇမိူင်းထႆးဢႃႈ ၽႂ်ပဵၼ်ငဝ်ႈႁၢၵ်ႈသၢၵ်ႈသေႇ ၽႂ်ပဵၼ်ၵူၼ်းတႄႇၸႃႉပထမ ပၼ်ႁႃမၼ်း ၼႂ်းပွတ်းႁွင်ႇ ပီႈၼွင်ႉႁဝ်းဝူၼ်ႉတီႈလူး။ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ တင်းသဵင်ႈဝၼ်းမိူဝ်ႈၵဝ်ၶႃႈ ၵိုတ်းလိုဝ်ႈမွၵ်ႈၵႃႈၼႆႉၼိုင်ႈ တွင်ႉမႆႈၶဝ်ႈၶႃႈ ပႆႇလႆႈၵိၼ်ၶဝ်ႈၵၢင်ၼႂ် ၵီႈမူင်းၶႃႈၼႃႇ ယွၼ်းၵိုတ်းလိုဝ်ႈၵိၼ်ၶဝ်ႈၵမ်းၼိုင်ႈ ပေႃးၸိုဝ်ႈၵေႃႈဢဝ်မႃးၵေႃႈပႅတ်ႈၶႃႈ။ ႁဝ်းၶႃႈဢမ်ႇလူဝ်ႇႁွင်ႉ သိုၵ်းၶူဝ်းၶဵဝ် သိုၵ်းပႃႇတီႇမႂ်ႇသုင်ဝၢၼ်ႈႁႆးဢႃႈ။ ႁႃႉ ႁဵတ်းဢႃႈ ၼေႃႈ ပီႈၼွင်ႉၶႃႈၼေႃႈ ႁဝ်းလူဝ်ႇႁွင်ႉဝႃႈ သိုၵ်းၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆၶႃႈၵူၺ်းၼႃႇ ပီႈၼွင်ႉၼေႃႈ သိုၵ်းၶွမ်ႇမိဝ်ႇၼိတ်ႉဝၢၼ်ႈႁႆးၶႃႈၼႆ။ ဢၼ်ၼႆႉၵေႃႈ တႄႉတႄႉၼႅတ်ႈၼႅတ်ႈၼႃႇ ၵူႈၵေႃႉၵူၼ်း တီႈၶဝ်ႈမႃးထွမ်ႇၵဝ်ၶႃႈ ၸၢႆးၼမ်ႉပၼ်ႇ လႆႈငိၼ်းသဵင်ၵဝ်ၵေႃႈ ယွၼ်းၼွမ်းပီႈၼွင်ႉမိူင်းတႆး။ ဢၼ်တီႈၵဝ်ၶႃႈလၢတ်ႈၼႆႉ ၵဝ်ၶႃႈဢမ်ႇၶႂ်ႈသိုၵ်းၶူဝ်းၶဵဝ်ႁၢႆ ၵဝ်ၶႃႈဢမ်ႇၶႂ်ႈၸိူဝ်ႉၶိူဝ်းတႆးႁဝ်းၶႃႈႁၢႆ ၽႅၼ်ႇလိၼ်တႆးႁဝ်းၶႃႈ ယွၵ်းယွႆးၵႂႃႇတိၵ်းတိၵ်းၼႆ ၵဝ်ၶႃႈၶႂ်ႈမႃးလၢတ်ႈဝႃႈ သိုၵ်းၶူဝ်းၶဵဝ် မိူဝ်ႈပႆၵႂႃႇမႅၼ်ႈသဵၼ်ႈတၢင်းမၼ်းၵေႃႈ ႁႂ်ႈပဵၼ်ႇလင်မႃးၶိုၼ်းၼႆ မႃးယၢင်ႈၶိုၼ်း သဵၼ်ႈတၢင်းမႂ်ႇလႄႈၼႆ တေႁဵတ်းၸိူင်ႉႁိုဝ်လႃႇၼႆ ႁူႉဢဝ်လူးမိူဝ်ႈလဵဝ်။ ႁဝ်းၽွမ်ႉၵၼ်ၵေႃႈ ပိူၼ်ႈယိုဝ်းႁဝ်း၊ ႁဝ်းဢမ်ႇၽွမ်ႉၵၼ် ပိူၼ်ႈယိုဝ်းႁဝ်း။ ဢၼႃႇၵၢတ်ႈတၢင်းၼႃႈ ႁဝ်းၵေႃႈတေလႆႈယိုဝ်းဢႃႈ။ ၵႃႈလႆႈဢႃႈ ၵႃႈလႆႈဝႃႈ ၾႅတ်ႇတရႄႇ၊ ၾႅတ်ႇတရႄႇ ပွင်ႇဝႃႈ ဝၢၼ်ႈႁႆးၾႅတ်ႇတရႄႇ ၼႃႇ ဝၢၼ်ႈႁႆးၾႅတ်ႇတရႄႇ၊ လွႆတႆးလႅင်းၾႅတ်ႇတရႄႇ၊ ဝၢၼ်ႈႁၢၼ်ၼႃးၵုင်းၾႅတ်ႇတရႄႇ၊ ပဢူဝ်းၾႅတ်ႇတရႄႇ 2 ပီၼႆႉ ပဢူဝ်းၵေႃႈ ပဢူဝ်းမီးသွင်ၸုမ်း ပဢူဝ်းတေလႆႈပဵၼ်ၾႅတ်ႇတရႄႇသွင်ၸုမ်း မိူင်းလႃးၾႅတ်ႇတရႄႇ၊ ဝၢၼ်ႈႁႆးၾႅတ်ႇတရႄႇ၊ ဝႃႉၾႅတ်ႇတရႄႇ၊ ၵူဝ်းၵၢင်ႉၾႅတ်ႇတရႄႇ၊ TNLA ၾႅတ်ႇတရႄႇ၊ ထၼုၾႅတ်ႇတရႄႇ၊ လီသေႃးၾႅတ်ႇတရႄႇ၊ မူးသိူဝ်းၾႅတ်ႇတရႄႇ ၼၼ်ႉၼႃႇ ပီႈၼွင်ႉ။ ဢၼ်ၾႅတ်ႇတရႄႇၸိူဝ်းၼႆႉ မၼ်းၶိုၼ်ႈတီႈတႆးၼႆႉ မၼ်းၶိုၼ်ႈမႃးတီႈမၢၼ်ႈတိၵ်းတိၵ်းၼႃႇ ၵမ်းၼႆႉ တွင်းယွၵ်းယွႆးၶႃႈ တွင်းမၼ်းၵွႆၶႃႈ တွင်းၵွႆၶႃႈ ပီႈၼွင်ႉၵူၼ်းမိူင်းတႆး တွင်းၵွႆၶႃႈ ၾႅတ်ႇတရႄႇ တွင်းၵွႆ။ ၵမ်းဝႃႈ မၼ်းပဵၼ်ၾႅတ်ႇတရႄႇၼႆႉ မၼ်းပဵၼ်ပုၼ်ႈတႃႇၵူၼ်းတႆးႁဝ်းၶႃႈ။ မၼ်းၸႂ်ႈ ၾႅတ်ႇတရႄႇၼႆႉ မၼ်းၸႂ်ႈပုၼ်ႈတႃႇၵူၼ်းတႆးတင်းမူတ်း၊ မၼ်းပဵၼ်ပုၼ်ႈတႃႇၸုမ်း လႄႈ ပုၼ်ႈတႃႇၼႃႈတီႈပႆႇၼႃႈတီႈမၼ်းၵူၺ်း တီႈၵုမ်းၵမ်ၼၼ်ႉၵူၺ်း မိူၼ်ပၢၼ်ၸဝ်ႈၾႃႉၼၼ်ႉၼႃႇ ၾႅတ်ႇတရႄႇၵေႃႈ ၵႃႈၼၼ်ႉၵူၺ်း ပီႈၼွင်ႉ။ ၸဝ်ႈၾႃႉမွၵ်ႇမႆႇ ၸဝ်ႈၾႃႉမိူင်းၵိုင် သီႇပေႃႉ လႃႈသဵဝ်ႈ ၵျွၵ်ႉမႄး ၸဝ်ႈၾႃႉၵဵင်းတုင်ဢႃႈ မိူၼ်ၵႃႈၼၼ်ႉၵူၺ်း ပီႈၼွင်ႉၶႃႈ။ ပိူၼ်ႈမႃးၶႂၢႆးၶႅပ်းၵၼ်ထႅင်ႈၵူၺ်း ၼႆႉႁွင်ႉၾႅတ်ႇတရႄႇ ၼႆႉသဵၼ်ႈတၢင်းၾႅတ်ႇတရႄႇၵေႃႈ မိူၼ်ၵႃႈၼၼ်ႉ မႂ်ႇသုင်ၶႃႈၼေႃႈ ပီႈၼွင်ႉ မႂ်ႇသုင်ၶႃႈ ၵိုတ်းလိုမ်းၵႃႈၼၼ်ႉ။